မႂ်ႇသုင်ၵူႈၵေႃႉထႅင်ႈၵမ်းၼိုင်ႈလႄႈ မႂ်ႇသုင်ပီႈၼွင်ႉၶဝ် တီႈၼႂ်းလၢႆႉသူတ်းၵူႈၵေႃႉၵေႃႉၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၵေႃႈ ဢွၼ်ၵၼ်ၸွႆႈတႅမ်ႈလိၵ်ႈမႃး တၢင်းတႂ်ႈၼႆႉ ၼင်ႇၶႃႈၼေႃႈ။ ယဝ်ႉၵေႃႈ တွင်ႈတၵ်ႉမႂ်ႇသုင်ပီႈၼွင်ႉၶဝ် တီႈၼႂ်းႁွင်ႈၼႆႉထႅင်ႈၵမ်းၼိုင်ႈၶႃႈ။ လႄႈ ဝၼ်းမိူဝ်ႈၼႆႉ ပဵၼ်ႁူဝ်ၶေႃႈဢီႈသင်ၶႃႈ။ ယွၼ်ႉသင်လႄႈ ၵိုင်ႇလီပိၵ်ႉ 250 ၸွင်ႇမၼ်းလွင်ႈယႂ်ႇၶႃႈ။ မၼ်းလွင်ႈယႂ်ႇၸိူင်ႉႁိုဝ်ၼႆ ႁဝ်းမႃးႁဵၼ်းႁူႉၵႂႃႇၸွမ်းၵၼ် ၼၼ်ႉၶႃႈၼေႃႈ။ ယူႇတီႈသုၼ်ႇတူဝ်ၶႃႈၵေႃႈ ၸဵမ်မိူဝ်ႈတႄႇၸႃႉၶဝ်ႈမႃးတီႈၼႂ်းၼႃႈၵၢၼ်သၢၵ်ႈသဵတ်ႈမေႃးလႄႈ ႁူဝ်ၼႃႈလူင်တီႈဢၼ်တေသပ်း ဢတူႈႁူဝ်ၼႃႈလူင်တီႈဢၼ်သပ်းလႅင်းပၼ် ႁႂ်ႈၶႃႈပွင်ႇၸႂ်ၵဵဝ်ႇၵပ်းလွင်ႈ PV ယွၼ်ႉသင်လႄႈ တေလႆႈပိၵ်ႉၼႆၼႆ ၸဵမ်မိူဝ်ႈလိူၼ်ၼၼ်ႉ ၸူၼ်ထိုင်ယၢမ်းတေႃႈလဵဝ် ဢၢပ်ႉလၢႆး မီးငိုၼ်းပိၵ်ႉ PV ဢဝ်ၼႆ ဢမ်ႇတွၼ်ႈမီးၶႃႈ။ ယဝ်ႉၵေႃႈ ၼွင်ႉဢၢႆႈၼွင်ႉ ပႆႇလႆႈပိၵ်ႉ PV ၼႆၵေႃႈ ဢမ်ႇတွၼ်ႈမီးၶႃႈ။ ယွၼ်ႉပိူဝ်ႈၶႃႈႁူႉၵႃႈၶၼ်ၸိူင်ႉၼၼ်လႄႈ ၽၢႆႇၼႂ်း 2 ပီၵူၺ်းၶႃႈ ဢမ်ႇတၼ်းတဵမ် 2 ပီၶႃႈၼေႃႈ။ ၽၢႆႇၼႂ်း 1 ပီပၢႆ 15 ၽၢႆႇၼႂ်း 1 ပီပၢႆ 3 လိူၼ် လိုမ်းၼၼ်ႉၵေႃႈ 15 လိူၼ် 100,000 တေႃႇလိူၼ် ငိုၼ်းထႆးၶႃႈဢေႃႈ။ ယွၼ်ႉသင်လႄႈလႆႈလႃႇၼႆ ယွၼ်ႉပိူဝ်ႈပွင်ႇၸႂ် PV ၼၼ်ႉၶႃႈၼေႃႈ။ ဢူဝ်ႇၶေႇၶႃႈ ၽူႈပိုတ်ႇပၼ်တိုဝ်ႉတၢင်းၵေႃႈ မီးမိူၼ်ၵၼ်။ ယဝ်ႉၵေႃႈ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၵေႃႈ ဢွၼ်ၵၼ်ၸွႆႈတႅမ်ႈမႃးပၼ်တၢင်းတႂ်ႈၼႆႉဝႃႈ ၽူႈပိုတ်ႇပၼ်တိုဝ်ႉတၢင်းၸဝ်ႈၵဝ်ႇ ပဵၼ်ၽႂ်လႄႈ ပဵၼ်ၵေႃႉလႂ်။ ဝၼ်းၼိုင်ႈမႃးသင်ၵေႃႈ ဢႃႇၸႃႇမိူဝ်ႈလဵဝ် ၸဝ်ႈၵဝ်ႇပႆႇႁူႉၵႃႈၶၼ်မၼ်းတႄႉတႄႉဝႃႈ ဝၼ်းၼိုင်ႈမႃးသင်ဝႃႈ ၸဝ်ႈၵဝ်ႇလႆႈလွင်ႈဢွင်ႇမၢၼ် တီႈဢၼ်ယိုင်ႈယႂ်ႇ။ ဢူဝ်းႁူဝ်း ၵၢၼ်လၢႆးလိူၼ်လၢႆးဝၼ်း တွၼ်ႈတႃႇတေမီးလၢႆးလႆႈ 100,000 ၸႂ်ႈလိူဝ်ငၢႆႈ။ ယွၼ်ႉပိူဝ်ႈမီးဢၢပ်ႉလၢႆးလႄႈ ၸင်ႇလႆႈမီးမႃးၶႃႈ ၼႂ်းဝၼ်းမိူဝ်ႈၼႆႉလႄႈ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင်ၶႃႈ ပီႈၸၢႆးဝီး ဢၼ်ပိုင်ႈဝႆႉၸၼ်ႉတမ်ၼႅင်ႇ ပလႅတ်ႉတီႇၼမ်ႇ Q2 တႄႇမိူဝ်ႈလႆႈလႄႈ 50,000 တေႃႇလိူၼ် ငိုၼ်းထႆးၶႃႈ။ ၸွင်ႇၶႂ်ႈလႆႈၶႃႈ။ တွင်ႈႁဵတ်းမိူၼ်ၼင်ႇ ဢၢပ်ႉလၢႆးၶႃႈၶဝ် ပေႃးၶႂ်ႈၺႃးၵူၼ်းၸိူင်ႉၶႃႈ။ ဢၢပ်ႉလၢႆးၶႃႈ ႁဵတ်းဢီႈသင်လၢႆလၢႆ ဝူၼ်ႉၸိူင်ႉႁိုဝ်လၢႆလၢႆ ထတ်းသၢင်ၸိူင်ႉႁိုဝ်လၢႆလၢႆ ယူႇတီႈပီႈၼွင်ႉၶဝ်ၵေႃႈ ႁဵၼ်းဢဝ်လႆႈ တီႈၼႂ်းပၢင်သွၼ်ပၢင်သပ်းလႅင်း ၵူႈၶေႃႈယၢမ်းလႄႈ ယူႇတီႈၼႆႈသေ ယိၼ်းၸူမ်းၶွပ်ႈၸႂ်ထိုင် ဢၢပ်ႉလၢႆးထႅင်ႈၵမ်းၼိုင်ႈ။ ၶႃႈၵေႃႈ ပဵၼ်ၵူၼ်းၵေႃႉၼိုင်ႈ တီႈဢၼ်ႁဵတ်းၵၢၼ်မႃး လၢႆၸိူဝ်ႉလၢႆလွင်ႈ လၢႆဢၼ်လၢႆမဵဝ်းမိူၼ်ၵၼ်။ ႁဵတ်းၵၢၼ်လူင်းၼႅမ်း ဢမ်ႇဝႃႈတေပဵၼ် ၵၢၼ်ၵေႃႇသၢင်ႈ ၵၢၼ်လူင်းၼႅမ်း ၵၢၼ်လူင်းငၢၼ်း ႁဵတ်းမႃးတင်းၼမ်တင်းလၢႆလႄႈ တွၼ်ႈတႃႇတေလႆႈႁပ်ႉငိုၼ်းလိူၼ် 15,000 ဢၼ်ဝႃႈ ဢမ်ႇတွၼ်ႈမီး တီႈၼႂ်းၸၢတ်ႈပၢၼ် ၶဝ်ႈမႃးမိူင်းထႆး ၶၢဝ်းတၢင်း 3 ပီၶႃႈ။ ၵူၺ်းၵႃႈ ၽိူဝ်ႇလႆႈႁူပ်ႉတိုဝ်ႉတၢင်းလီလီၼႆႉ လႆႈႁၼ်တိုဝ်ႉတၢင်းလီလီၼႆႉယဝ်ႉ ၽၢႆႇၼႂ်း 7 လိူၼ်ၵူၺ်း 30,000 တေႃႇလိူၼ် ငိုၼ်းထႆး ယွၼ်ႉပိူဝ်ႈဢၢပ်ႉလၢႆးၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢၢပ်ႉလၢႆးလႄႈ ႁူဝ်ၼႃႈလူင် ၵူႈၸၼ်ႉၸၼ်ႉ ထႅင်ႈၵမ်းၼိုင်ႈၶႃႈ။ သလၢႆး ဢူဝ်ႇၶေႇ ႁူဝ်ၼႃႈၶႃႈၵေႃႈ ဢူဝ်ႇၶေႇၶႃႈ။ ဢမ်ႇၸႂ်ႈလႄႈဝႃႈ မီးၶႄႈဢၢပ်ႉလၢႆးၶႃႈၵေႃႉလဵဝ်ၵူၺ်း၊ မီးဢၢပ်ႉလၢႆးၵေႃႉလဵဝ်ၶႃႈ မႃးထိုင်ၸုတ်ႇၼႆႉလႆႈ ယွၼ်ႉပိူဝ်ႈသင်လႃႇ ၵူၼ်းၼိုင်ႈၵေႃႉ ဢမ်ႇပွင်ႇၸႂ်လႆႈတင်းမူတ်းၵမ်းလဵဝ်၊ ၵူၼ်းၼိုင်ႈၵေႃႉ ဢမ်ႇလူင်းလႅတ်ႇလႆႈတင်းမူတ်းၵေႃႉလဵဝ်။ တီႈၼႂ်းတူဝ်ၵူၼ်းၼိုင်ႈၵေႃႉ မၼ်းမီးၵႂႃႇၵူႈမဵဝ်း။ ယွၼ်ႉပိူဝ်ႈသင်လႃႇ ပေႃးပဵၼ်ၵူၼ်းၸၢႆးၵေႃႈ မၼ်းမီးၼၢင်းယိင်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ မီးဢၢပ်ႉလၢႆးၶႃႈၵေႃႉလဵဝ်ၵူၺ်း ဢမ်ႇပႆႇပဵင်းပေႃးလႄႈ မီးႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉ တီႈဢၼ်ၸုင်ၸၼ်လႄႈ ၸွႆႈထႅမ်ၶဝ် ၵူႈၶၢဝ်းယၢမ်း ဢမ်ႇဝႃႈတေပဵၼ် ၽူႈၵူဝ်သြႃႇလိၼ်း ယဝ်ႉၵေႃႈ ၽူႈၵူဝ်ဝိုင်ႈၵူဝ်ဢူး ၵူဝ်သၢႆးလႄႈ ၵူဝ်တႅၼ်းၼၢႆႇဢူးလႄႈ ၵူဝ်သိၼ်ၵူဝ်လႄႈ ၼႆႉ ၽူႈၼမ်းၶွင်သဝ်လၵ်းၶွင်ၸဝ်ႈၶူးတႆးၵႃႈ ႁူဝ်ၼႃႈလူင် ပီႈၼၢင်းထူၺ်ႈလူႇလႄႈ ၼီႈပျႃးၶေႃၶႃႈ မႃးသူႇလႆႈဝူၼ်ႉ ယိၼ်းၸူမ်းၶွပ်ႈၸႂ်ထိုင် ၽူႈၼမ်းၵူႈၸၼ်ႉၸၼ်ႉ တီႈဢၼ်ၸုင်ၸၼ်လႄႈ ၸွႆႈထႅမ်ၵူႈၶၢဝ်းယၢမ်းၶႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းၶႃႈၶိုၼ်းမႃးတူၺ်းဝႃႈ ဝၼ်းမိူဝ်ႈၼႆႉ ပဵၼ်ႁူဝ်ၶေႃႈဢၼ်ၼႆႉ ဢၼ်ဝႃႈ ယွၼ်ႉသင်လႄႈ တေလႆႈပိၵ်ႉ 250 ပႃးဝႆႉတီႈၼႆႈလႄႈၶႃႈ၊ ပႃးဝႆႉတီႈၼႆႈလႄႈၶႃႈ၊ ပႃးၼႂ်းလွၵ်းၽႅၼ်ၵၢၼ်ၼႆႉၵေႃႈ ၸႂ်ႈၶႃႈ၊ မၼ်းပႃးဝႆႉတီႈၼႆႈလႄႈၶႃႈ။ ႁဵၼ်းႁူႉသီႇလွင်ႈ သီႇၸုတ်ႇ သွင် ၸွင်ႇမႅၼ်ႈၶႃႈ။ မီးၽႂ်ဢမ်ႇယၢမ်ႈႁူႉမႃး ယွမ်းႁပ်ႉလူၺ်ႈလီ ပိူဝ်ႈတႃႇယၢင်ႈသူႇၸူးလွင်ႈဢွင်ႇမၢၼ်ထႅင်ႈၸၼ်ႉၼိုင်ႈ။ ပႃးဝႆႉတီႈၼႂ်း ႁဵၼ်းႁူႉသီႇလွင်ႈ 4.2 တီႈၼႂ်းလႂ်ၶႃႈ။ 4.2 ပဵၼ်ဢီႈသင်ၶႃႈ။ လႆႈတင်းသင်ငိုၼ်းၶဝ်ႈႁူဝ်ယွႆႈ ၸွင်ႇမႅၼ်ႈၶႃႈ။ တီႈဢၼ်ၶႃႈတေမႃးသပ်းလႅင်းၼႄၵႂႃႇပၼ် ၼႂ်းဝၼ်းမိူဝ်ႈၼႆႉ ၸွမ်းၼင်ႇတီႈတူဝ်ၶႃႈႁဵတ်းမႃးတႄႉတႄႉ ၸွမ်းၼင်ႇတီႈတူဝ်ၶႃႈလႆႈလူင်းမိုဝ်းႁဵတ်းသၢင်ႈမႃးၼင်ႇတဵမ်တီႈလႄႈ ၸွင်ႇမၼ်းၼွၵ်ႈလွၵ်းၽႅၼ်ၵၢၼ်ၶႃႈ။ ယူႇတီႈၼႂ်းလွၵ်းၽႅၼ်ၵၢၼ် ၸွင်ႇမႅၼ်ႈၶႃႈ။ ပေႃးပဵၼ်ၵူၼ်းတီႈဢၼ်ႁူမ်ႈပွင်ၸွမ်းလွၵ်းၽႅၼ်ၵၢၼ် ၵေႃႈတေပဵၼ်ၵူၼ်းတီႈဢၼ်ဢွင်ႇမၢၼ်ၶႃႈ။ ဢူဝ်ႇၶေႇ ၼၼ်ႉၶႃႈၼေႃႈ။ ၵမ်းၼႆႉ ၶိုၼ်းၵႂႃႇထႅင်ႈသလၢႆးဢၼ်ၼိုင်ႈၶႃႈ။ တွၼ်ႈတႃႇတေပဵၼ်ၸဝ်ႈၵၢၼ်ပၢႆးမၢၵ်ႈမီးၼိုင်ႈၵေႃႉ ၸွင်ႇလႆႈႁဵတ်းၼမ်ၶႃႈ။ ဢမ်ႇလႆႈႁဵတ်းၼမ်။ တွၼ်ႈတႃႇတေပဵၼ်ၸဝ်ႈသူၼ်ၸဝ်ႈႁႆႈၼႃးၼိုင်ႈၵေႃႉ ယင်းလႆႈႁဵတ်းၼမ်လိူဝ်သေၼႆႉၶႃႈ ၸွင်ႇယုမ်ႇၶႃႈ။ လႆႈၽၼ်း လႆႈတီႇ လႆႈၽဵဝ်ႈ လႆႈတေႃႉ လႆႈၶုတ်း လႆႈထႆ လႆႈဢွတ်ႉ လႆႈပေႃႉ လႆႈပၢတ်ႇ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ၼႂ်းႁဵတ်းၶႄႈသၢမ်ၶေႃႈၵူၺ်း ပဵၼ်ၸဝ်ႈၵၢၼ်ပၢႆးမၢၵ်ႈမီး တီႈဢၼ်ၶိုတ်းၸၼ်ႉၵမ်ႇၽႃႇၶႃႈ။ ပဵၼ်ၸဝ်ႈၵၢၼ်ပၢႆးမၢၵ်ႈမီး တီႈဢၼ်ၶိုတ်းၸၼ်ႉၵမ်ႇၽႃႇၵူၺ်းသေဢမ်ႇၵႃး သင်ဝႃႈၶႂ်ႈပဵၼ်ၸဝ်ႈၵၢၼ်ပၢႆးမၢၵ်ႈမီး တီႈဢၼ်ၸႅတ်ႈၸၢင်ႇ တွင်ႈႁဵတ်းလႆႈသၢမ်ၶေႃႈၼႆႉ ၼင်ႇတဵမ်တီႈၶႃႈ။ ယွၼ်ႉဝႃႈ ၵူၼ်းဢွင်ႇမၢၼ်ၼိုင်ႈၵေႃႉ တီႈၼႂ်းလုၵ်ႈၵမ်ႇၽႃႇ လိုမ်းၼၼ်ႉၵေႃႈ ၵူၼ်းမၢၵ်ႈမီးၶဝ် ၽူႈလူင်းတိုၼ်းၶဝ် တင်းၼမ်တင်းလၢႆ ၸွင်ႇမီးၼႃႈၵၢၼ်ဢၼ်လႂ် တီႈဢၼ်ဝႃႈဢမ်ႇလႆႈလူင်းတိုၼ်းၶႃႈ။ ဢမ်ႇမီး ၸွင်ႇမႅၼ်ႈၶႃႈ။ တီႈဢၼ်ပိၵ်ႉ 250 ယူႇၵူႈဝၼ်းၵူႈဝၼ်း လိုမ်းၼၼ်ႉၵေႃႈ ၵူႈဝၼ်းၸႂ်ႈၶႃႈ ၵူႈလိူၼ်ၵူႈလိူၼ်ၵူႈလိူၼ်ၼႆႉၼႆ ပီတီႈၼႆႈ တေႁဵတ်းသၢမ်ၶေႃႈ 3.3 ၸွင်ႇမႅၼ်ႈၶႃႈ။ တီႈၼႆႈသႃႇ 1,200 ဝၢတ်ႇ လိုမ်းၼၼ်ႉၵေႃႈ 1,000 ဝၢတ်ႇ တီႈဢၼ်လႆႈပိၵ်ႉၼႆႉၼႆ ယွၼ်ႉသင်လႄႈလႆႈပိၵ်ႉ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ လႄႈ လၢႆလၢႆၵေႃႉ တီႈဢၼ်ၵႂၢင်တီႈၼႆႈလႄႈ တီႈဢၼ်ဝူၼ်ႉၵႂၢင်တီႈၼႆႈ တွၼ်ႈတႃႇတေလူင်းတိုၼ်းတႄႉ ဢမ်ႇမီးပၼ်ႁႃၼႆဝႃႈ။ ၵူၺ်းၵႃႈ တွၼ်ႈတႃႇတေပိၵ်ႉ 250 ၼႆႉ မီးပၼ်ႁႃ။ သုၼ်ႇတူဝ်ၶႃႈသမ်ႉ မိူဝ်ႈတႄႇမၼ်း ၵၢၼ်လူင်းတိုၼ်းၼႆႉ ဢမ်ႇၸႂ်ႈပၼ်ႁႃၶႃႈ။ ၵူၺ်း ၵၢၼ်လူင်းတိုၼ်းၼႆႉ မီးပၼ်ႁႃ 250 မီးပၼ်ႁႃ ယွၼ်ႉဝႃႈ ၶႃႈသီၶဵဝ်ၵူႈဝၼ်းၶႃႈ။ ဢူဝ်ႇၶေႇ ၵမ်းၼႆႉၵေႃႈ တႅၼ်းသလၢႆးၼိုင်ႈၶႃႈ။ ဢေႃႈ ဢူဝ်ႇၶေႇ ဢၼ်ၼႆႉပဵၼ်ဢီသင်ၶႃႈ ၸွင်ႇႁူႉၸၵ်းၶႃႈ။ ဢၼ်ၼႆႉၶႃႈလုင်း လၢၼ်ႉယွႆႈ လၢၼ်ႉသႅင်ႇ ႁိမ်းၸမ်ႁဝ်း ၸွင်ႇမႅၼ်ႈၶႃႈ။ လၢၼ်ႉတီႈဢၼ်ႁိမ်းၸမ်ႁဝ်းလိူဝ်သေပိူၼ်ႈ လိုမ်းၼၼ်ႉၵေႃႈ ၵူၼ်းတီႈဢၼ်ဢမ်ႇႁဵတ်းၼႃႈၵၢၼ် ၼႅတ်ႉဝိူၵ်ႉမႃးၵႃႉၼႆႉ ၵူၼ်းတီႈဢၼ်ဢမ်ႇႁဵတ်းၼႃႈၵၢၼ် ၵပ်းသိုပ်ႇၵွင်ႉသၢၼ်ၼႆႉ သုၼ်ႇၼမ်တီႈၼႆႈ 100% ၼႆႉ ၶဝ်သိုဝ်ႉတီႈလႂ်ၶႃႈ။ သိုဝ်ႉတီႈလၢၼ်ႉၶႃႈ လၢၼ်ႉယွႆႈ ႁိမ်းၸမ်ၸမ်ႁဝ်းၸိူဝ်းၼႆႉ ၸွင်ႇမႅၼ်ႈၶႃႈ။ သိုဝ်ႉဢီသင်လၢႆလၢႆၶႃႈ။ ယႃႈသီၶဵဝ်ႈ သပျႃးဢၢပ်ႇၼမ်ႉ သပျႃးသီႁူဝ် ယႃႈယႃ လႄႈ သိူဝ်ႈၶူဝ်း ၸွင်ႇမႅၼ်ႈၶႃႈ။ ဢႃႇၸႃႇတီႈၼႆႈ သၵ်ႉသႅတ်ႉမေႃး မီးသိူဝ်ႈၶူဝ်းယူဝ်းယူဝ်းၶႃႈ။ ပေႃးမီးၵေႃႈ ပဵၼ်ပရႅၼ်ႇၶဝ် ယွၼ်ႉသင်လႄႈ ပဵၼ်ပရႅၼ်ႇဢၼ်ၼႆႉ သိူဝ်ႈတီႈဢၼ်ၶႃႈၼိုင်ႈၼႆႉ ၵႂႃႇႁႃသိုဝ်ႉတီႈၼႂ်းၵၢတ်ႇ မီးၶႃႈ။ ၵူၺ်းၵႃႈ သိူဝ်ႈၵူၵ်းတီႈဢၼ်ၶႃႈၼိုင်ႈယူႇၼႆႉတႄႉၵေႃႈ ၵႂႃႇႁႃသိုဝ်ႉတီႈလႂ်ၵေႃႈ မီးၶႃႈ တီႈၼႂ်းမိူင်းထႆး။ ၵူၺ်းၵႃႈ သိူဝ်ႈတၢင်းၼႂ်းသီၶၢဝ်ၼႆႉ ၵႂႃႇႁႃသိုဝ်ႉတီႈလႂ် မီးၶႃႈ။ ယဝ်ႉၵေႃႈ မီး ဢႃႇၸႃႇတေမီးထႅင်ႈၵေႃႈ ၸၢင်ႈပဵၼ်လႆႈၶႃႈဢေႃႈ။ ယွၼ်ႉဝႃႈမၼ်းမီး ၼႆၶႃႈ SCM ၵေႃႈ ထလူႉပဵၼ်ပၢင်ႇလၢႆႇ တီႈဢၼ်ႁၢင်ႈလီလိူဝ်သေပိူၼ်ႈ ယွၼ်ႉပိူဝ်ႈမၼ်းပဵၼ်သိူဝ်ႈပရႅၼ်ႇၶႃႈ။ ၼင်ႇၶႃႈၼေႃႈ သင်မီးသွၵ်ႉတိၼ် ယင်းသိုဝ်ႉပႃးထႅင်ႈသွၵ်ႉတိၼ်ၵွၼ်ႇၶႃႈၼႃႇ။ ယွၼ်ႉပိူဝ်ႈမီးသွၵ်ႉတိၼ်ၼႆ လႆႈသိုဝ်ႉပိူၼ်ႈၶႃႈၼႃႇ။ ယွၼ်ႉဝႃႈႁဝ်းၶႃႈ တီႈဢၼ်သိုဝ်ႉၵိၼ်လၢႆလၢႆၵေႃႉ ထၢမ်ၶႃႈဝႃႈ ပေႃးႁဵတ်းၼႃႈၵၢၼ် သၵ်ႉသႅတ်ႉမေႃး ၶီၸႂ် ယွၼ်ႉတွၼ်ႈတႃႇတေသိုဝ်ႉၵိၼ်သိုဝ်ႉၸႂ်ႉ ၶူဝ်းၶွင် တီႈၼႂ်းႁွင်ႈၵၢၼ် သၵ်ႉသႅတ်ႉမေႃး ပေႃးၵႂႃႇသိုဝ်ႉတီႈ သၵ်ႉသႅတ်ႉမေႃး သၵ်ႉသႅတ်ႉမေႃး ၵေႃႈမၢၵ်ႈမီးၼႆဝႃႈ ႁဝ်းတေႁိုဝ်မၢၵ်ႈမီးလႃႇၼႆဝႃႈ ၸွင်ႇယၢမ်ႈမီးၶေႃႈထၢမ်မႃးၼႆၶႃႈ။ ၶႃႈၵေႃႈယၢမ်ႈမိူၼ်ၵၼ် လႄႈၶႃႈၵေႃႈယၢမ်ႈပဵၼ်မိူၼ်ၵၼ်ၶႃႈ။ ယွၼ်ႉပိူဝ်ႈသင်လႄႈ ယွၼ်ႉပိူဝ်ႈႁဝ်းဢမ်ႇပွင်ႇၸႂ်ၵၢၼ်လွၵ်းၵၢတ်ႇ။ သမ်ႉဝႃႈႁဝ်းဢမ်ႇသိုဝ်ႉတီႈၼႂ်း သၵ်ႉသႅတ်ႉမေႃး ႁဝ်းသိုဝ်ႉတီႈလႂ်ၶႃႈ။ သိုဝ်ႉတၢင်းၼွၵ်ႈယူႇ ဢမ်ႇၸႂ်ႈႁႃႉ။ မၼ်းပဵၼ်ၸၢတ်ႈပၢၼ်တီႈဢၼ်ႁဝ်းဢမ်ႇၸႂ်ႉယူႇၵူၼ်းဝၼ်းၵူၺ်း ၸွင်ႇၸႂ်ႈၶႃႈ။ ၵူၺ်းၵႃႈ သၵ်ႉသႅတ်ႉမေႃးသမ်ႉ မၼ်းပၼ်ငိုၼ်းႁဝ်းထႅင်ႈၽၢႆႇထႅင်ႈတၢင်းၼိုင်ႈ လူၺ်ႈတီႈႁဝ်းပဵၼ်ၵူၼ်းတီႈသိုဝ်ႉၵိၼ်သိုဝ်ႉၸႂ်ႉသေ သၢင်ႈၵၢၼ်ၵွင်ႉသၢၼ်တီႈတၢင်းၼႂ်းမၼ်း ၸွင်ႇမႅၼ်ႈၶႃႈ။ ဢူဝ်ႇၶေႇၶႃႈ သလၢႆး ဢူဝ်ႇၶေႇ ယွၼ်ႉမိူဝ်ႈၼၼ်ႉလႄႈၼႆ လၢၼ်ႉၶႃႈ ဢၸႃႇမၢင်ၵေႃႉ တေဢမ်ႇႁူႉၸၵ်း မိူၼ်ၸိူင်ႉ ပႅပ်ႉသီႇ သႅဝ်ႇဝႅၼ်ႇ လူဝ်ႇတတ်ႉ ပေႃးယူႇတၢင်းမိူင်းႁဝ်း ၵူၺ်းၵႃႈ တေႁူႉၸၵ်းဢၼ်ၼႆႉၶႃႈ လၢၼ်ႉၶႃႈ လၢၼ်ႉယွႆႈ ၸွင်ႇမႅၼ်ႈၶႃႈ။ ဢူဝ်ႇၶေႇ ယဝ်ႉၵေႃႈ ပေႃးႁဝ်းသိုဝ်ႉၸႂ်ႉသိုဝ်ႉၵိၼ် တီႈၼႂ်းႁွင်ႈၵၢၼ် သၵ်ႉသႅတ်ႉမေႃး သၵ်ႉသႅတ်ႉမေႃးသမ်ႉ တေႁိုဝ်ၸၢႆႇပၼ်ငိုၼ်းဝႃႈ ၸဝ်ႈၵဝ်ႇၸိူဝ်းၼၼ်ႉ ၸႂ်ႉၸၢတ်ႈပၢၼ် တီႈဢၼ်ယၢမ်ႈပဵၼ်ယူႇၵူၼ်းဝၼ်းၵူၺ်းၵေႃႈ တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃး ႁူမ်ႈပွင်လေႃးထႅင်ႈ တိုဝ်ႉတၢင်း တိုဝ်ႉတၢင်းဢီႈသင်ၶႃႈ။ ၶေႃႈႁၢင်ႈလီပႅတ်ႇၶေႃႈ ၸွင်ႇမႅၼ်ႈၶႃႈ။ ၶေႃႈႁၢင်ႈလီပႅတ်ႇၶေႃႈ ငိုၼ်းၶၢဝ်းယၢမ်း ပၢႆးယူႇလီ ပၢႆးႁူႉလီ ပၢႆးဝူၼ်ႉလီ တိုဝ်ႉတၢင်းဢွၵ်ႇလႄႇလႄႈ ပၼ်ဢမူၺ်ႇလုၵ်ႈလၢင်း မီးဝႆႉတီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃး တင်းမူတ်းလႄႈ လူၺ်ႈတီႈၼႃႈၵၢၼ်တၢင်းၼွၵ်ႈ ပၼ်လႄႈလႄႈ ၸင်ႇလႆႈႁဵတ်းၼႃႈၵၢၼ် သၵ်ႉသႅတ်ႉမေႃးၶႃႈဢေႃႈ။ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ပေႃႈမႄႈ ၵူၼ်းတီႈၼႂ်းၼႃႈႁိူၼ်းႁဝ်း ၸွင်ႇၶဝ်သီၶဵဝ်ၶႃႈ။ ၶဝ်ၵႂႃႇသိုဝ်ႉတီႈလႂ်ၶႃႈ။ မိူဝ်ႈဢွၼ်တၢင်း သိုဝ်ႉတၢင်းၼွၵ်ႈ ၽိူဝ်ႇႁဝ်းႁဵတ်းၼႃႈၵၢၼ် သၵ်ႉသႅတ်ႉမေႃး ၸွင်ႇလႆႈသူင်ႇပၼ်ပေႃႈတင်းမႄႈၶႃႈ။ တူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇလႄႈ ပေႃႈတင်းမႄႈၵူၺ်း တူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇလႄႈ ပေႃႈတင်းမႄႈၵူၺ်းၵေႃႈ ႁဵတ်းသၢင်ႈၵၢၼ်ပၢႆးမၢၵ်ႈမီး တီႈဢၼ်ၶိုတ်းၸၼ်ႉၵမ်ႇၽႃႇထႅင်ႈ ႁဵတ်းၵၢၼ်ပၢႆးမၢၵ်ႈမီး တီႈဢၼ်ၶိုတ်းၸၼ်ႉၵမ်ႇၽႃႇထႅင်ႈလႄႈ ဢမ်ႇပၼ်ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီး ၼိူဝ်တူဝ်ႁဝ်းၶႃႈ။ ပိူၼ်ႈႁၼ်သဵၼ်ႈၶူၼ်ႁူဝ် ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီးၼိူဝ်တူဝ်ႁဝ်း၊ ပိူၼ်ႈႁၼ်သိၼ်သူပ်း ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီးၼိူဝ်တူဝ်ႁဝ်း၊ ပိူၼ်ႈႁၼ်ၼႃႈႁဝ်း ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီးၼိူဝ်တူဝ်ႁဝ်း၊ ယွၼ်ႉဝႃႈႁဝ်းယၢမ်ႈသိုဝ်ႉတၢင်းၼွၵ်ႈမႃးၵူႈဢၼ် ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီးၼိူဝ်တူဝ်ႁဝ်းမႃး ၶၢဝ်းတၢင်းပေႃးႁိုင်ယဝ်ႉ ထိုင်ၵမ်းႁဝ်းလူဝ်ႇႁဵတ်းၵၢၼ်ပၢႆးမၢၵ်ႈမီးၼိူဝ်တူဝ်ၸဝ်ႈၵဝ်ႇယဝ်ႉၶႃႈ။ ၵၢၼ်ပၢႆးမၢၵ်ႈမီးၼိူဝ်တူဝ်ၸဝ်ႈၵဝ်ႇ ဢၼ်ဝႃႈၼႆႉသမ်ႉ တူဝ်ၸဝ်ႈၵဝ်ႇၵႂႃႇတီႈလႂ်ၵေႃႈ ႁဵတ်းလႆႈၵူႈတီႈ ၸွင်ႇမႅၼ်ႈၶႃႈ။ ပေႃးပဵၼ်ၵၢၼ်ပၢႆးမၢၵ်ႈမီးၼိူဝ်သူၼ်ႁႆႈၼႃးတႄႉၵေႃႈ သႄႉၼႄးတႄႉၵေႃႈ ဢမ်ႇၸႂ်ႈ ၵူၺ်းၵႃႈ ဝႅၵ်ႇၵႂႃႇဢမ်ႇလႆႈၼၼ်ႉဢေႃႈၶႃႈ။ ပဵၼ်လွင်ႈတႄႉမၼ်း တွင်ႈယွမ်းႁပ်ႉၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းၸႂ်ႉၸၢတ်ႈပၢၼ်တီႈဢၼ်ၸႂ်ႉယူႇၵူႈဝၼ်းၵူၺ်းၵေႃႈ သၢင်ႈငိုၼ်းၶဝ်ႈလႆႈ လႄႈ ထႅင်ႈဢၼ်ၼိုင်ႈ ပဵၼ်ၽူႈႁူမ်ႈၼႃႈၵၢၼ် ႁူင်းၵၢၼ် သၵ်ႉသႅတ်ႉမေႃး ပႅတ်ႇၸိုင်ႈမိူင်းလႄႈ 37 သႃၶႃ လူၺ်ႈတီႈဢွင်ႇလိၵ်ႈမၢၼ်ႈသီႇတၼ်း မိူၼ်ၸိူင်ႉၶႃႈၵေႃႈ ပိူင်ႇၵၼ်လႆႈၵူႈၵေႃႉၶႃႈဢေႃႈ။ ဢမ်ႇတၢပ်ႈဢွင်ႇပၢႆး ဢမ်ႇတၢပ်ႈဢွင်ႇၸုမ်ၵူႈၵေႃႉ သၢင်ႈငိုၼ်းၶဝ်ႈလႆႈလႄႈ လႅၵ်ႈလၢႆႈၸၢတ်ႈပၢၼ်လူၺ်ႈ တိုဝ်ႉတၢင်းလီလီ ၶွင်ႁူင်းၵၢၼ် သၵ်ႉသႅတ်ႉမေႃးၶႃႈ။ လႄႈ ပေႃးႁဝ်းမႃးသိုဝ်ႉတီႈၼႂ်း သၵ်ႉသႅတ်ႉမေႃး တိၵ်းတိၵ်း သိုဝ်ႉတီႈၼႂ်း သၵ်ႉသႅတ်ႉမေႃး တိၵ်းတိၵ်း သၵ်ႉသႅတ်ႉမေႃး သမ်ႉပၼ်ငိုၼ်းႁဝ်း ႁဝ်းသမ်ႉႁဵတ်းၼႃႈၵၢၼ်ယူႇ ၵူၺ်းၵႃႈ သၵ်ႉသႅတ်ႉမေႃး သမ်ႉပၼ်ငိုၼ်းၼႆ ၸွင်ႇႁဝ်းတေၶၢမ်ႇလႆႈၶႃႈ။ ၵူၺ်းၵႃႈ ႁဝ်းယၢမ်ႈၶၢမ်ႇမႃး ၸွင်ႇမႅၼ်ႈၶႃႈ။ ပေႃးႁဝ်းသိုဝ်ႉတီႈၼႂ်း သၵ်ႉသႅတ်ႉမေႃး သၵ်ႉသႅတ်ႉမေႃး သမ်ႉၸၢႆႇငိုၼ်း ၸွင်ႇသႃႇ ပေႃးႁဝ်းသမ်ႉ ဢမ်ႇၶႂ်ႈသိုဝ်ႉတီႈၼႂ်း သၵ်ႉသႅတ်ႉမေႃး ၵုမ်ႇသိုဝ်ႉတၢင်းၼွၵ်ႈ ၶႂ်ႈႁႂ်ႈသၵ်ႉသႅတ်ႉမေႃး ၸၢႆႇပၼ်ငိုၼ်းႁဝ်း ၸွင်ႇသၵ်ႉသႅတ်ႉမေႃး တေၶၢမ်ႇလႆႈၶႃႈ။ သၵ်ႉသႅတ်ႉမေႃးၵေႃႈ ဢမ်ႇၶၢမ်ႇလႆႈ။ ပေႃးႁဝ်းသိုဝ်ႉတီႈ သၵ်ႉသႅတ်ႉမေႃး ယူႇတိၵ်းတိၵ်း လႄႈ သၵ်ႉသႅတ်ႉမေႃး သမ်ႉၸၢႆႇငိုၼ်းႁဝ်း ႁဝ်းၵေႃႈ ဢမ်ႇၶၢမ်ႇလႆႈမိူၼ်ၵၼ်။ ၵူၺ်းၵႃႈ ႁဝ်းၶၢမ်ႇမႃးပီယၢဝ်းၶၢဝ်းႁိုင်ယဝ်ႉၶႃႈ။ ပႃးၸဵမ်ပူႇၸဵမ်မွၼ်ႇၸဵမ်ပေႃႈၸဵမ်မႄႈႁဝ်း ၶၢမ်ႇမႃးပီယၢဝ်းၶၢဝ်းႁိုင် ယွၼ်ႉသိုဝ်ႉယႃႈသီၶဵဝ်တၢင်းၼွၵ်ႈ ၸွင်ႇမႅၼ်ႈၶႃႈ။ ယႃႈသီၶဵဝ်ၼၼ်ႉ ဢႃႇၸႃႇတေသိုဝ်ႉၵႃးလႄႈၵေႃႈ ၸၢင်ႈပဵၼ်လႆႈၶႃႈ။ သပျႃႇလၢင်ႉၼႃႈၼၼ်ႉ ဢႃႇၸႃႇတေသိုဝ်ႉၵႃးလႄႈၵေႃႈ ၸၢင်ႈပဵၼ်လႆႈၶႃႈ။ သပျႃႇသၵ်ႉၶူဝ်ႇၼၼ်ႉ ဢႃႇၸႃႇတေသိုဝ်ႉၵႃးလႄႈၵေႃႈ ၸၢင်ႈပဵၼ်လႆႈၶႃႈ။ ၵူၺ်းၵႃႈ ၽိူဝ်ႇဢဝ်မႃးသိုဝ်ႉတီႈၼႂ်းသၵ်ႉသႅတ်ႉမေႃးၵေႃႈ ပွင်ႇၸႂ်လႆႈဝႃႈ ႁဝ်းႁဵတ်းၵၢၼ်ပၢႆးမၢၵ်ႈမီး ၼိူဝ်တူဝ်ႁဝ်းၶိုၼ်း ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပူၵ်ႇၵပ်းတိုဝ်ႉတၢင်းလီလီ တွၼ်ႈတႃႇတေသၢင်ႈၸၢတ်ႈပၢၼ်ၸိူင်ႉၼႆ ယဝ်ႉၵေႃႈ သလၢႆးၼႆႉ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ တႄႇၸႃႉ ပၼ်ၸၢၵ်ႈ 1 PV ၵမ်းသိုဝ်ႈ သၵ်ႉသႅတ်ႉမေႃး ႁဵတ်းႁိုဝ်ၸၢႆႇငိုၼ်းလၢႆလၢႆ ၵေႃႈထၢမ်ၶႃႈမႃး တင်းၼမ်တင်းလၢႆ။ ပေႃးဝႃႈႁဵတ်းၼႃႈၵၢၼ်တီႈၼႂ်းႁူင်းၵၢၼ်သၵ်ႉသႅတ်ႉမေႃး သၵ်ႉသႅတ်ႉမေႃး တေႁဵတ်းႁိုဝ်ၸၢႆႇပၼ်ငိုၼ်းၵူၼ်းတီႈဢၼ်ယူႇတီႈၼႂ်းၵႄႈၵၢင်မၼ်းသေ ၵွင်ႉသၢၼ်ၼႃႇ ပေႃးဝႃႈၸိူင်ႉၼႆ ပၼ်ၸၢၵ်ႈ 1 PV ၵမ်းသိုဝ်ႈ တီႈၼႂ်းလၢႆးတၢင်းသၢင်ႈငိုၼ်းၶဝ် ၶေႃႈမၢႆထီႉ 4 မၼ်းပၼ်ဝႆႉၵႃႈႁိုဝ်ၶႃႈ။ 48%။ ဢူဝ်ႇၶေႇ ပၼ်ဝႆႉ 48% ၸွင်ႇမႅၼ်ႈၶႃႈ။ တီႈၼႆႈ ဢၼ်ပၼ်ဝႆႉ 48% ၼႆႉ ပၼ်ၸၢၵ်ႈတီႈ 1 PV ပေႃးဢမ်ႇယုမ်ႇ ယိပ်းၽူင်းမႃးမျွၵ်ႈတူၺ်းလႆႈၶႃႈၼႃႈ။ ယဝ်ႉၵေႃႈ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၵေႃႈ ယိပ်းၽူင်းသေ မျွၵ်ႈတူၺ်းလႆႈၶႃႈ။ ယိပ်းၽူင်းသေ မျွၵ်ႈတူၺ်းလႆႈၵမ်းသိုဝ်ႈ။ ၼိုင်ႈဢမျွၵ်ႈ 48% ၼႆႉ မၼ်းတေဢွၵ်ႇမႃး 0.48% လႄႈ ပေႃးဝႃႈမၼ်းၶိုၼ်ႈမႃးတီႈၼႂ်းဝႅပ်ႉသၢႆႉၶွင်ႁဝ်း ဢမ်ႇဝႃႈတေပဵၼ်ၽၢႆႇသၢႆႉၽၢႆႇၶႂႃ ၼပ်ႉလႆႈ 4 ဝၢတ်ႇပၢႆ 8 ပျႃး၊ 4 ဝၢတ်ႇပၢႆ 8 ပျႃး ႁႃႉ ပႅတ်ႇ 8 ၵျႃႉ ၽႃႉၵေႃႈ မူႇၶႃႈၵေႃႈ မေႃၽၢႆႇတႆးလီလီၼၼ်ႉၶႃႈၼႃႈၼေႃႈ။ ပေႃး PV မၼ်းၶိုၼ်ႈမႃး 100 ၽင်ႇၽၢႆႇသၢႆႉၵေႃႈလီ ၽင်ႇၽၢႆႇၶႂႃၵေႃႈလီၶႃႈ မျွၵ်ႈ 48% တေလႆႈငိုၼ်း 48 ဝၢတ်ႇလႄႈ မိူဝ်ႈမၼ်းၶိုၼ်ႈမႃး 250 လႆႈ 120 ဝၢတ်ႇၶႃႈ။ လႄႈ မိူဝ်ႈမၼ်းၶိုၼ်ႈမႃးထႅင်ႈ 1,500 တေလႆႈငိုၼ်း 720 ဝၢတ်ႇ။ ပေႃးဢမ်ႇယုမ်ႇၵေႃႈ ယိပ်းၽူင်းတူဝ်ၸဝ်ႈၵဝ်ႇသေ မႃးမျွၵ်ႈတူၺ်းႁင်းၵူၺ်းလႆႈၶႃႈ။ ဢၼ်ၼႆႉ ပၼ်ၸၢၵ်ႈတီႈ 1 PV ၵမ်းသိုဝ်ႈ ႁဝ်းသိုဝ်ႉ 1,500 တေလႆႈၵႃႈႁိုဝ်ၼႆ ၸၢမ်းမႃးဝူၼ်ႉတူၺ်းၸွမ်းၵၼ်ၶႃႈ။ သလၢႆးမၼ်းထႅင်ႈဢၼ်ၼိုင်ႈၶႃႈၼေႃႈ။ ဢူဝ်ႇၶေႇၶႃႈ ယွၼ်ႉပိူဝ်ႈၼၼ်လႄႈၼႆ PV တီႈၶိုၼ်ႈမႃးတေႃႇလိူၼ် ၼႆႉတေပဵၼ်သၢႆၵၢၼ်ၶႃႈ။ မိူဝ်ႈလိူၼ်ပူၼ်ႉ လိူၼ်ပူၼ်ႉတင်းလိူၼ်ၶႃႈၼႃႈ လိူၼ်ပူၼ်ႉတင်းလိူၼ်ၼႆႉၼႆ PV ၶွင်ၵူၼ်းၵေႃႉၼႆႉ ၶိုၼ်ႈမႃး 274,767 PV ၶႃႈ။ ၼပ်ႉပဵၼ်ငိုၼ်းၵႃႈႁိုဝ်ၶႃႈ။ ၼပ်ႉပဵၼ်ငိုၼ်း 131,888 ဝၢတ်ႇ ငိုၼ်းထႆးၶႃႈဢေႃႈ။ ၵူၼ်းၵေႃႉၼႆႉ မၼ်းပိၵ်ႉ 250 ၸွင်ႇႁၼ်ၶႃႈ။ သုမ်းငိုၼ်းတင်းၼမ်တင်းလၢႆၶႃႈၼႃႈ။ ၸွင်ႇမႅၼ်ႈၶႃႈ။ ပိူဝ်ႈတႃႇသၢင်ႈလႆႈၶိုၼ်ႈမႃးၸိူင်ႉၼင်ႇၼႆ 200,000 ပၢႆၼႆႉၼႆ တေလႆႈၸႂ်ႉတိုဝ်းငိုၼ်းမွၵ်ႈၵႃႈႁိုဝ် ၸွင်ႇၶႂ်ႈႁူႉၶႃႈ။ တွၼ်ႈတႃႇ PV မၼ်းတေၶိုၼ်ႈ 100,000 ၼႆ တေလႆႈၸႂ်ႉတိုဝ်းငိုၼ်း 500,000 ၶႃႈ။ တွၼ်ႈတႃႇ PV မၼ်းတေၶိုၼ်ႈ 1 လၢၼ်ႉၼႆ တေလႆႈၸႂ်ႉတိုဝ်းငိုၼ်းႁႃႉ ဢွင်ႇၵေႃႈ တေတွၼ်ႈတႃႇ PV မၼ်းတေၶိုၼ်ႈ 200,000 ၼႆၼႆ တေလႆႈၸႂ်ႉတိုဝ်းငိုၼ်း 1 လၢၼ်ႉၶႃႈ။ ဢၼ်ၼႆႉ ၵိူပ်ႇငိုၼ်း လၢၼ်ႉပၢႆႁႃႈသႅၼ် ငိုၼ်းထႆး PV တီႈၶိုၼ်ႈမႃးလႄႈ ယဵၼ်းပဵၼ်ငိုၼ်းၶိုၼ်း 131,088 ဝၢတ်ႇ တီႈၼႂ်း ၽၢႆႇၼႂ်း 2 ထိုင် 3 ပီ ၼႂ်းဢၼႃႇၵၢတ်ႈတၢင်းၼႃႈၸဝ်ႈၵဝ်ႇ။ သင်ဝႃႈၸဝ်ႈၵဝ်ႇ ႁၼ်ၵႃႈၶၼ်မၼ်းတီႈၼႆႈသေ ပိၵ်ႉ 250 ဝႆႉ ၽၢႆႇၼႂ်း 2 ထိုင် 3 ပီ ဢမ်ႇၼၼ်ၵေႃႈ 3 ထိုင် 5 ပီ ႁဵတ်းၵၢၼ်ၸွမ်းလွၵ်းၽႅၼ်ၵၢၼ် တိုၼ်းတေလႆႈပိူင်ႇၵၼ်ၵူႈၵေႃႉၶႃႈ။ တိုၼ်းတေလႆႈပိူင်ႇၸိူင်ႉႁိုဝ်ၼႆ ႁဝ်းမႃးတူၺ်းၸွမ်း သလၢႆးပူၼ်ႉယဝ်ႉ သလၢႆးပူၼ်ႉယဝ်ႉ ဢူဝ်ႇၶေႇ ၸႂ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ 2 ပီတီႈပိၵ်ႉ PV မႃး သုၼ်ႇတူဝ်ၶႃႈၶႃႈၼႃႈ။ ၶႃႈႁၼ်ၵႃႈၶၼ်မၼ်း PV ၸဵမ်မိူဝ်ႈၶႃႈတေၸႃႉၶိုၼ်ႈ ၸဵမ်မိူဝ်ႈ PV မၼ်းတေၸႃႉၶိုၼ်ႈ 6,000 ႁူဝ်ၼႃႈလူင် ပီႈၼွင်ႉထူၺ်ႈလူႇ ထူဝ်းမႃးသပ်းလႅင်းၼႄဝႃႈ PV ဢၼ်ၼႆႉ တေယဵၼ်းပဵၼ်ငိုၼ်းၼႃႇ၊ မၼ်းယဵၼ်းပဵၼ်ငိုၼ်းၸိူင်ႉႁိုဝ် ၶႃႈၵေႃႈလႆႈထၢမ်ၵမ်းလဵဝ်။ မၼ်းတေယဵၼ်းငိုၼ်းပဵၼ်ငိုၼ်း ပဵၼ်လွပ်ႈ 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 ပဵၼ်လွပ်ႈမၼ်းလႄႈ ၶႃႈၵေႃႈမုင်ႈႁၼ်ဝႃႈ တီႈၼႂ်းဢၼႃႇၵၢတ်ႈၼႆႉ ၵူၼ်းၵူႈၵေႃႉ တီႈၼႂ်း 100 ၵေႃႉ တီႈၼႂ်းလူၵ်ႈၵမ်ႇၽႃႇၼႆႉ သီၶဵဝ်ၵူႈၵေႃႉ ၸွင်ႇယုမ်ႇမိူၼ်ၶႃႈ။ ယဝ်ႉၵေႃႈ ၵူၼ်းတီႈၼႂ်းလူၵ်ႈၵမ်ႇၽႃႇ တီႈဢၼ်မီးပဵၼ်ႁူဝ်လၢၼ်ႉႁူဝ်ႁဵင် ႁူဝ်ႁဵင် ႁူဝ်လၢၼ်ႉႁူဝ်သႅၼ်မၼ်းၼႆႉၼႆ ၸွင်ႇၶႂ်ႈမၢၵ်ႈမီးၵူႈၵေႃႉၶႃႈ။ ယွၼ်ႉပိူဝ်ႈၶႂ်ႈမၢၵ်ႈမီးလႄႈ မႃးႁဵတ်းၵၢၼ်ပိူၼ်ႈ မႃးႁဵတ်းၵၢၼ်မိူင်းပိူၼ်ႈ ႁဵတ်းၵၢၼ် ယွၼ်ႉပိူဝ်ႈၶႂ်ႈမၢၵ်ႈမီးလႄႈ ၵူၼ်းႁဝ်းၸင်ႇလႆႈႁဵတ်းၵၢၼ် ၸွင်ႇမႅၼ်ႈၶႃႈ။ မိူၼ်ၼင်ႇမိူဝ်ႈလိူၼ်ပူၼ်ႉ PV ၶႃႈ ၽင်ႇၽႆႇႁႅင်းလႄႈ ၶိုၼ်ႈမႃး 159,851 ဝၢတ်ႇလႄႈ ၶႃႈသိုဝ်ႉၵိၼ်သိုဝ်ႉၸႂ်ႉ 750 ႁိမ်းႁွမ်းငိုၼ်းထႆး 3,500 ဝၢတ်ႇ။ ယွၼ်ႉပိူဝ်ႈသင်လႄႈ ၶႃႈလႆႈသိုဝ်ႉ 750 ယွၼ်ႉပိူဝ်ႈမိူင်းၸပၢၼ်ႇၶဝ် ၸွင်ႇၶႂ်ႈၵႂႃႇၶႃႈ။ ၶႄႈသိုဝ်ႉၸႂ်ႉတိုဝ်းၵိၼ်ၶူဝ်းၶွင်ၵူၺ်းၵေႃႈ လႆႈလီၼွၵ်ႈမိူင်းဢေႃႈၶႃႈ။ ၵူၺ်းၵႃႈ ယႃႇလိုမ်းသၢင်ႈသၢႆၵၢၼ်ၼၼ်ႉၶႃႈၼေႃႈ။ PV တင်းမူတ်းၶိုၼ်ႈမႃး ၼပ်ႉပဵၼ် 1,500 မိူၼ်ၸိူင်ႉမိူဝ်ႈၵႆႈၶႃႈၼႃႈ။ 159851 ၼႆႉၼႆႉ မျွၵ်ႈၵႃႈတင်း 48% ၶႃႈ။ တေလႆႈငိုၼ်း 76,727 ဝၢတ်ႇ ငိုၼ်းထႆး။ တီႈၼႂ်းလၢႆးတၢင်းသၢင်ႈငိုၼ်းၶဝ် ၶဝ်လၢတ်ႈၼႄဝႆႉဝႃႈ ပေႃးပဵၼ်ၸတ်းၼင်ႇရူႇပီး 70,000 ထိုင် 100,000 ၸွင်ႇမႅၼ်ႈၶႃႈ။ 76,000 ပၢႆ သိုဝ်ႉၵိၼ်သိုဝ်ႉၸႂ်ႉ 3,000 7,000 ပၢႆ ၶဝ်ႈထူင်ၸဝ်ႈၵဝ်ႇလုမ်းလုမ်း ၸွင်ႇၵိုင်ႇၶႃႈ။ ယွၼ်ႉပိူဝ်ႈႁၼ်ၵႃႈၶၼ် PV ၽင်ႇၽၢႆႇၼႂ်းဢွၼ်တၢင်းၶဝ်။ မိူဝ်ႈမၼ်းၶိုၼ်ႈမႃးၽင်ႇၽၢႆႇလဵဝ်ၸိူင်ႉၼႆ ယွၼ်ႉပိူဝ်ႈၵဵပ်းႁွမ်တွမ်ၸူး မိူၼ်ၵူၼ်းတီႈဢၼ်သွၼ်ႈၼမ်ႉတူၼ်ႈမႆႉ ၼင်ႇႁိုဝ်တူၼ်ႈမႆႉဢၼ်ၼၼ်ႉတေယႂ်ႇၶိုၼ်ႈမႃးလႄႈ ပႂ်ႉၵိၼ်မၢၵ်ႇမၼ်းၶႃႈ။ သင်ဝႃႈၶိုၼ်ႈမႃး 159,000 ပၢႆၼႆၼႆ ၽၢႆႇၼႂ်းသမ်ႉမီးသေ ၸွင်ႇတေပဵၼ်ငိုၼ်းၶႃႈ။ ယွၼ်ႉပိူဝ်ႈၶႃႈႁၼ်ၵႃႈၶၼ်မၼ်းဝႆႉလႄႈ ၶႃႈၸင်ႇလႆႈပိၵ်ႉဝႆႉၽင်ႇၽၢႆႇၼႂ်းသေ မိူဝ်ႈမၼ်းပႆႇၶိုၼ်ႈမႃး 150,000 ၼႆ ၽင်ႇၽၢႆႇၼႂ်း ၶႃႈၵဵပ်းသိမ်းဝႆႉၶႃႈဢေႃႈ။ ၵဵပ်းႁွမ်တွမ်ၸူးဝႆႉ သွၼ်ႈၼမ်ႉမၼ်းဝႆႉ တွၼ်ႈတႃႇမၼ်းတေတူၼ်ႈယႂ်ႇ သႂ်ႇၽုၼ်ႇမၼ်း တွၼ်ႈတႃႇမၼ်းတေတူၼ်ႈယႂ်ႇ ယဝ်ႉၵေႃႈ ၶိုၼ်းၸွၼ်ႉယိူဝ်ႈႁႆႈ ၸွၼ်ႉယိူဝ်ႈမၼ်းသေ ၶိုၼ်းသႂ်ႇၽုၼ်ႇမၼ်း တင်းၼမ်တင်းလၢႆလႄႈ မၼ်းတူၼ်ႈယႂ်ႇၶိုၼ်ႈမႃးယဝ်ႉၼႆ ၸွင်ႇလႆႈမႆႈၸႂ်ၶႃႈ။ မိူဝ်ႈလဵဝ် ဢႃႇၸႃႇတေဢမ်ႇလႆႈမႆႈၸႂ်။ ၵူၺ်းၵႃႈ ပေႃးၽၢႆႇၼႂ်းႁႅင်းယႂ်ႇၶိုၼ်ႈမႃးတိၵ်းတိၵ်း ဢႃႇၸႃႇပဵၼ်လၢၼ်ႉပၢႆငိုၼ်းထႆးလႄႈ ဝၼ်းၼိုင်ႈမႃး ဢႃႇၸႃႇတေလႆႈသၢင်ႈတင်းသွင်ၽၢႆႇၶႃႈဢေႃႈ။ လႆႈသၢင်ႈတင်းသွင်ၽၢႆႇၼႆသေတႃႉၵေႃႈ လၢၼ်ႉပၢႆတေႃႇလိူၼ် ငိုၼ်းထႆးၸွင်ႇမၼ်းၵိုင်ႇၶႃႈ။ ပေႃးမၼ်းၵိုင်ႇၵေႃႈ 3 ပီ 5 ပီၵူၺ်းၶႃႈ တီႈၼႆႈၼႃႈၵၢၼ်သၢၵ်ႈသႅတ်ႈမေႃႈၼႃႇၶႃႈၼေႃႈ။ ဢူဝ်ႇၶေႇၶႃႈ ၵႂႃႇထႅင်ႈသလၢႆးဢၼ်ၼိုင်ႈၶႃႈၼေႃႈ။ တီႈ 2 ပီ တီႈပိၵ်ႉ PV မႃးၶႃႈၼႃႇ။ ယဝ်ႉၵေႃႈ ဢမ်ႇၸႂ်ႈသလၢႆးၼႆႉၶႃႈ။ ဢူဝ်ႇၶေႇၶႃႈ။ ယွၼ်ႉပိူဝ်ႈၼၼ်လႄႈ မၢင်ၵေႃႉ တေဝႃႈ တေႁိုဝ်ပိၵ်ႉ 250 ငိုၼ်း တမ်ႇမီးတီႈၼႂ်းတူဝ် ၸွင်ႇမီးၶႃႈ။ ၸွင်ႇယၢမ်ႈထူပ်းၶႃႈ။ ယၢမ်ႈပဵၼ်မႃးဢွၼ်တၢင်းဢေႃႈၶႃႈ။ ႁဵတ်းႁိုဝ်လႄႈဝႃႈ ၶႃႈယၢမ်ႈပဵၼ်မႃး ၸဵမ်မိူဝ်ႈဢွၼ်တၢင်းလႃႇ ပေႃးၼႆၸိုင်ၼႆ ယွၼ်ႉဝႃႈ ၶႃႈပဵၼ်ၵူၼ်းတီႈဢၼ် လုၵ်ႉမႃးၸၢၵ်ႇသုၼ်ၼႆၵေႃႈဝႃႈလႆႈၵမ်းသိုဝ်ႈ ယူႇတီႈၼႂ်းၵၢၼ်လူင်းငၢၼ်း လႆႈ 1 လိူၼ် 12,000 ၶႃႈ။ လႆႈ 1 လိူၼ် 12,000 ဢမ်ႇလႆႈႁဵတ်းၵၢၼ်ဝၼ်းဢႃးတိတ်ႉ လႆႈလိုဝ်ႈ 4 ဢႃးတိတ်ႉလႄႈၼႆ လႆႈ 1 လိူၼ် 12,000 ၼႆၼႆ ၶႃႈႁွမ် 1 ဝၼ်းၼႆႉ 40 ဝၢတ်ႇၶႃႈ။ ၵဵပ်းႁွမ်တွမ်ၸူး 1 ဝၼ်း 40 ဝၢတ်ႇ ပေႃးဝႃႈ 30 ဝၼ်း တေမီးၵႃႈၶႃႈ 1 လိူၼ် 1,200 ၸွင်ႇပေႃးသိုဝ်ႉၶူဝ်းၶွင်ၶႃႈ။ ယႃႈသီၶဵဝ်ႈ ၸွင်ႇပႃးမူတ်းၶႃႈ။ သပျႃးဢၢပ်ႇၼမ်ႉ ၸွင်ႇပႃးမူတ်းၶႃႈ။ ဢၼ်တႃးၵိၼ်ႁႄႉ ၸွင်ႇပႃးမူတ်းၶႃႈ။ သပျႃးတႃးတူဝ် ၸွင်ႇပႃးမူတ်းၶႃႈ။ သပျႃးသၵ်းၶူဝ်း ၸွင်ႇပႃးမူတ်း။ ၶႄႈဢဝ်ငိုၼ်း 1,200 သေသိုဝ်ႉၶႃႈ။ သၢင်ႈလႆႈငိုၼ်းၶဝ်ႈပဵၼ်ႁူဝ်သႅၼ်မၼ်း ငိုၼ်းထႆးၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸႃႉမႃးဝူၼ်ႉတူၺ်းၶႃႈ ၸိူဝ်းတီႈဢၼ်တိုၵ်ႉပၼ်ၶႂၢင် သင်ဝႃႈၽၢႆႇၼႂ်း 2 ပီတီႈပူၼ်ႉမႃး သင်ဝႃႈၶႃႈၶႄႈႁွမ် 1 ဝၼ်း 40 ဝၢတ်ႇ 2 ပီ ၶႃႈတေမီးငိုၼ်းၵႃႈႁိုဝ်ၶႃႈ။ သင်ဝႃႈၶႃႈႁွမ်တီႈၼႂ်းသူးပူး မၢၼ်ႈၶဝ်ဝႃႈ သူးပူး သူးပူးၼႆၼၼ်ႉၶႃႈၼႃႇ ၶႃႈတေမီးငိုၼ်းၵႃႈႁိုဝ်ၶႃႈ။ 28,800 ငိုၼ်းထႆး ၸွင်ႇပေႃးသိုဝ်ႉသင်ၶႃႈ။ ဢၢႆႈၾူၼ်းလုၵ်ႈတမ်ႇလႆႈ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ၸႂ်ၶႃႈတႄႉ ၶႂ်ႈလႆႈၵႃးၵွၼ်ႇၶႃႈဢေႃႈ ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၼႂ်း 2 ပီတီႈဢၼ်ၶႃႈ သင်ဝႃႈၶႃႈၵဵပ်းႁွမ်တွမ်ၸူးငိုၼ်းၼႂ်း 1 ဝၼ်းၼႆႉ 40 ဝၢတ်ႇ ၽၢႆႇၼႂ်း 2 ပီ ၶႃႈတေမီးငိုၼ်းၵဵပ်းၶႄႈၵၼ်ၼႆၵူၺ်း ၶႃႈတေမီးငိုၼ်းႁွမ်ၶႄႈၵၼ်ၼႆၵူၺ်း။ ၵူၺ်းၵႃႈ ငိုၼ်းတီႈဢၼ်ၵဵပ်းႁွမ်ငိုၼ်းလႄႈ ၵၢၼ်လူင်းတိုၼ်း သင်ဝႃႈၶႃႈၵဵပ်းႁွမ်တေမီးၵၼ်ၼႆ ယွၼ်ႉပိူဝ်ႈၶႃႈလူင်းတိုၼ်းၶိုၼ်းၼိူဝ်တူဝ်ၶႃႈ ၵူႈဝၼ်း ၵူႈလိူၼ် ၵူႈလိူၼ် ၵူႈလိူၼ်လႄႈၼႆ မိူဝ်ႈလိူၼ်ပူၼ်ႉၼႆႉၵူၺ်းၶႃႈ 1,380,000 ပၢႆ 1,038,000 ပၢႆ ငိုၼ်းထႆး ဢမ်ႇပေႃးဝႃႈၶႃႈ တေထိုင် 1,300,000 ဢဝ်ၼႆၶႃႈဢေႃႈ။ ၸႃႉမႃးဝူၼ်ႉတူၺ်းၶႃႈ 2 ပီ သင်ဝႃႈၵဵပ်းႁွမ်ၼိုင်ႈ 1 ဝၼ်း 40 ၶႃႈၼႃႇ ၶႃႈတေလႆႈငိုၼ်း 28,000။ ၵူၺ်းၵႃႈ 2 ပီၼႆႉ ၶႃႈဢဝ်ငိုၼ်းၼႂ်း 1 ဝၼ်း 40 ၼၼ်ႉ သိုဝ်ႉၸႂ်ႉတိုဝ်းၶူဝ်းၶွင် တီႈဢၼ်ၶႃႈလူဝ်ႇၸႂ်ႉတိုဝ်းလႄႈ 1,030,000 ပၢႆ 30,000 ပၢႆ ငိုၼ်းထႆးၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းၸႃႉမႃးဝူၼ်ႉတူၺ်းၶႃႈ ၵဵပ်းႁွမ်ငိုၼ်းလႄႈ ၵၢၼ်လူင်းတိုၼ်း မၼ်းမိူၼ်ၵၼ်။ ၵၢပ်ႈပၢၼ်မိူဝ်ႈလဵဝ် မၼ်းပဵၼ်ၵၢပ်ႈပၢၼ်တီႈဢၼ်ၶိုၼ်ႈယႂ်ႇ၊ ၵၢပ်ႈပၢၼ်မိူဝ်ႈလဵဝ် မၼ်းပဵၼ်ၵၢပ်ႈပၢၼ်တီႈဢၼ်လႅၵ်ႈလၢႆႈ။ ပေႃးႁဝ်းၵုမ်ႇၵဵပ်းႁွမ်ငိုၼ်း မိူဝ်ႈလႂ်ႁဝ်းတေပဵၼ်သထေးၶႃႈ။ ယဝ်ႉၵေႃႈ မၼ်းမီးၶေႃႈၵႂၢမ်းၶေႃႈၼိုင်ႈ တီႈဢၼ်လၢတ်ႈဝႆႉလႄႈ ႁဵတ်းႁႂ်ႈၶႃႈတႅပ်းတတ်းသဵၼ်ႈၸႂ်သေ ပဵၼ်ၽူႈလူင်းတိုၼ်းမႃးၵေႃႈ ယွၼ်ႉပိူဝ်ႈၶေႃႈၵႂၢမ်းၼၼ်ႉ။ ၵူၼ်းမၢၵ်ႈမီးၶဝ်ၼႆႉ ၶဝ်လႆႈငိုၼ်းမႃးယဝ်ႉ ၶဝ်ဢမ်ႇဢဝ်သိုဝ်ႉတီႈဢၼ်ၶဝ်ၶႂ်ႈလႆႈ၊ ၵူၺ်းၵႃႈ ၶဝ်ဢဝ်ငိုၼ်းၼၼ်ႉလူင်းတိုၼ်းၶဝ်ဢႃႈ။ မိူဝ်ႈငိုၼ်းဢၼ်ၼၼ်ႉလူင်းတိုၼ်းၶိုၼ်ႈမႃး ငိုၼ်းဢၼ်ၼၼ်ႉၵိူတ်ႇၶိုၼ်ႈမႃးယဝ်ႉၼႆ ၶဝ်ၶႂ်ႈသိုဝ်ႉထႅင်ႈပဵၼ်တႃႇလႂ်လုၵ်ႈၵေႃႈလႆႈၼႆၶႃႈ။ မိူၼ်မိူဝ်ႈၶႃႈတေၸႃႉလူင်းတိုၼ်း မိူဝ်ႈၶႃႈတေၸႃႉလူင်းတိုၼ်းၼႆႉ 14,000 ငိုၼ်းထႆး ဢမ်ႇသေလၢႆႁႃႉ ဢမ်ႇၸႂ်ႈသေလၢႆၶဝ်၊ ၵူၺ်းၵႃႈ ၶႃႈတေလႆႈၶွင် ၶႃႈၶႂ်ႈလႆႈၽူင်းမိူၼ်ၵၼ်။ သင်ဝႃႈၶႃႈဢဝ်ငိုၼ်း 14,000 ၼၼ်ႉ သိုဝ်ႉၽူင်း ၸွင်ႇၶႃႈတေမႃးထိုင်ၼႂ်းဝၼ်း လႆႈတီႈၼႂ်းဝၼ်းမိူဝ်ႈၼႆႉၶႃႈ ဢမ်ႇမႃးထိုင်လႆႈ။ ၵူၺ်းၵႃႈ ၶႃႈဢဝ်ငိုၼ်း 14,000 ၼၼ်ႉ လူင်းတိုၼ်းလႄႈ ၸင်ႇလႆႈႁပ်ႉ ၽၢႆႇၼႂ်း 2 ပီၵူၺ်း 1,300,000 ပၢႆ ငိုၼ်းထႆး ၸိူင်ႉၼင်ႇၼႆၶႃႈ။ ၸိူဝ်းတီႈတိုၵ်ႉၵူဝ်ၵၢၼ်လူင်းတိုၼ်းၶႃႈၼႃႇ ၵဵပ်းႁွမ်ငိုၼ်းလႄႈ ၵၢၼ်လူင်းတိုၼ်း ၽၢႆႇၼႂ်း 3 ပီ တေမီး 43,200 ၵူၺ်း။ ၵူၺ်းၵႃႈ ၽၢႆႇၼႂ်း 3 ပီ တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃး ၶႃႈဢၢၼ်းၵၢၼ်ၶိုၼ်ႈထိုင် 3 လၢၼ်ႉ ငိုၼ်းထႆးၶႃႈ။ ဢၼ်ၼႆႉၶိုဝ်း ပဝ်ႉမၢႆ တီႈဢၼ်ၶႃႈတင်ႈဝႆႉ တွၼ်ႈတႃႇၶဝ်ႈတင်း 3 ပီတၢင်းၼႃႈ တွၼ်ႈတႃႇၶဝ်ႈတင်း 3 ပီ ဢၼ်တေမႃးၼႃႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈတႄႇၸႃႉ ဢၸႃႇတေဢမ်ႇလႆႈငိုၼ်းၼမ်ၶႃႈ။ ယွၼ်ႉပိူဝ်ႈပဵၼ်ၵၢၼ်လူင်းတိုၼ်းလႄႈ ႁဵတ်းႁႂ်ႈမၼ်းလႆႈမႃးၼမ်ၸိူင်ႉၼႆ။ မိူဝ်ႈတႄႇၸႃႉ 225 ဝၢတ်ႇ ၵူၺ်းၵႃႈ ႁိုင်မႃး မၼ်းတေၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈလႄႈ ႁဵၼ်းပဵၼ်လၢၼ်ႉပၢႆ ၸိူင်ႉၼင်ႇၼႆ တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃးၶႃႈ။ ဢူဝ်ႇၶေႇ ၼႆႉၵေႃႈ ထႅင်ႈသလၢႆးၼိုင်ႈၶႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ မၼ်းတေမီးထႅင်ႈသလၢႆးဢၼ်ၼိုင်ႈ။ 2 ပီ တီႈပိၵ်ႉ PV မႃး ဢၼ်ၼႆႉယဝ်ႉၶႃႈၼႃႇ ထႅင်ႈသလၢႆးဢၼ်ၼိုင်ႈၶႃႈ။ ဢူဝ်ႈ သလၢႆးတူၵ်းႁၢႆ။ ဢူဝ်ႇၶေႇ ၼႆႉၶႃႈ။ ၵၢၼ်ၶၢဝ်းယၢဝ်းလႄႈ ၵၢၼ်ၶၢဝ်းပွတ်းၼၼ်ႉ မၼ်းပိူင်ႈၵၼ်ၸိူင်ႉႁိုဝ် မိူဝ်ႈၵႆႈၼႆႉ သလၢႆးမၼ်းၵႂၢင်ႈၵၼ်ဢိတ်းၼိုင်ႈၶႃႈၼႃႈ။ ယွမ်းၼွမ်းထိုင်ၵူႈၵေႃႉၵေႃႉတႄႉတႄႉၶႃႈ။ ယဝ်ႉၵေႃႈ ၵၢၼ်ၶၢဝ်းပွတ်းလႄႈ ၵၢၼ်ၶၢဝ်းယၢဝ်းၼၼ်ႉ မၼ်းပဵၼ်ၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ ၼႆႉပဵၼ်ဢီသင်ၶႃႈ။ ထူဝ်ႇငွၵ်ႈ။ ယဝ်ႉၵေႃႈ ၼႆႉပဵၼ်ဢီသင်ၶႃႈ။ တူၼ်ႈမၢၵ်ႇသေႃးပၢတ်ႈ ၸွင်ႇမႅၼ်ႈၶႃႈ။ ထူဝ်ႇငွၵ်ႈၼႆႉ လႆႈဝၼ်းၵူၺ်း လႆႈၵိၼ်ဢဝ်ၶႃႈ။ 3 ဝၼ်းထိုင် 5 ဝၼ်း လိုမ်းၼၼ်ႉၵေႃႈ ၶဝ်တႅမ်ႈဝႆႉဝႃႈ ၶႃႈၵေႃႈမေႃလႅင်း ၵႅတ်ႉၼိုင်ႈၵေႃႈ ႁူႉဝႃႈ ၼိုင်ႈ သွင် သၢမ် သီႇ ဢေႃႈ 4 ဝၼ်း လႆႈၵိၼ်ငိုၼ်း လႆႈၵိၼ်ဢဝ်လူး ၼႂ်းထူဝ်ႇငွၵ်ႈၼႆႉ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ မိူဝ်ႈထူဝ်ႇငွၵ်ႈၼႆႉ မိူဝ်ႈႁဝ်းဢဝ်ၵိၼ်ဢဝ် ၸွင်ႇမၼ်းဢွၵ်ႇမႃးထႅင်ႈၶႃႈ။ ၵူၺ်းၵႃႈ ၶၢဝ်းယၢမ်းမၼ်းဝၼ်း ၶၢဝ်းယၢမ်းမၼ်းပွတ်းပွတ်း 3 ထိုင် 5 ဝၼ်း ၵၢၼ်ၶၢဝ်းပွတ်းလႄႈ ၵၢၼ်ၶၢဝ်းယၢဝ်း ႁဝ်းႁဵတ်းၼႃႈၵၢၼ်ပၢႆးမၢၵ်ႈမီးဢၼ်ၼႆႉ ၶႂ်ႈလႆႈပွတ်းပွတ်းၶႃႈ ၶႂ်ႈလႆႈယၢဝ်းယၢဝ်း ယႃႇဝူၼ်ႉလိုၵ်ႉၶႃႈၼႃႈ ၶႃႈဝၢင်းငိုၼ်းၶႃႈဢေႃႈ။ လၢႆလၢႆၵေႃႉ ဢၢတ်ႈၸႃႇတေဝူၼ်ႉလိုၵ်ႉၼႃႈၶႃႈၼေႃႈ။ ပွတ်းပွတ်းႁိုဝ်ယၢဝ်းယၢဝ်း ၵမ်ႈၼမ်ယိင်ႈတေဝူၼ်ႉၶႃႈၼႃႈ။ ၵူၼ်းၸၢႆးတႄႉၵေႃႈ ဢမ်ႇပေႃးၵႃႈႁိုဝ်ၶႃႈ။ ၵမ်ႈၼမ်ယိင်ႈတေဝူၼ်ႉၼႃႇ ဝႃႈၶႂ်ႈလႆႈပွတ်းပွတ်း ၶႂ်ႈလႆႈယၢဝ်းယၢဝ်း ၶႃႈမၢႆထိုင်ၵၢၼ်ပၢႆးမၢၵ်ႈမီးလႄႈ လၢႆးလႆႈငိုၼ်းမၼ်းၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဢၼ်ပဵၼ်တူၼ်ႈမၢၵ်ႇသေႃးပၢတ်ႈၼႆႉ တေလႆႈတူၺ်းထိုင်လၢႆပီၶႃႈ။ 3 ပီ ဢမ်ႇၼၼ် 5 ပီ ၸွင်ႇမႅၼ်ႈၶႃႈ။ မိူၼ်ၵၼ်တင်းတီႈဢၼ်ၵဵပ်းႁွမ်တွမ်ၸူး PV မၼ်း ၼႂ်း 1 လိူၼ်တေႃႇ 1 လိူၼ် 1 လိူၼ်တေႃႇ 1 လိူၼ် ၽၢႆႇၼႂ်း 3 ထိုင် 5 ပီ ၸဝ်ႈၵဝ်ႇတေမီးငိုၼ်းၶဝ်ႈတေႃႇၸူဝ်ႈၶဝ်။ ၸဝ်ႈၵဝ်ႇယိင်ႈယႂ်ႇလိူဝ်သေ ၸဝ်ႈၶွင်သူၼ်မၢၵ်ႇသေႃးပၢတ်ႈၼႆႉၵွၼ်ႇၶႃႈ။ ယွၼ်ႉပိူဝ်ႈသင်လႄႈယိင်ႈယႂ်ႇလႃႇ။ မၢၵ်ႇသေႃးပၢတ်ႈ မိူဝ်ႈမၼ်းဢွၵ်ႇမႃးယဝ်ႉ ႁဝ်းၵဵပ်းဢဝ်မၢၵ်ႇမၼ်း ဢၢတ်ႈၸႃႇမၼ်းတေဢွၵ်ႇမႃးထႅင်ႈ။ ၵူၺ်းၵႃႈ ပေႃးႁဝ်းၶႂ်ႈၽုၵ်ႇထႅင်ႈသူၼ်ၼိုင်ႈ ၸွင်ႇလႆႈလူင်းတိုၼ်းထႅင်ႈၶႃႈ။ ၵူၺ်းၵႃႈ ၶႃႈၼႆႉ လူင်းတိုၼ်းတီႈၼႂ်း သၵ်ႉသႅတ်ႉမေႃး ၸဵမ်မိူဝ်ႈပီ 2021 လႄႈ မိူဝ်ႈလဵဝ် တိုၵ်ႉမီးလႃႈလႄႈ 70,000 ပၢႆ တေႃႇလိူၼ် ငိုၼ်းထႆး သမ်ႉပႆႇလႆႈလူင်းတိုၼ်းထႅင်ႈသေပျႃးၵွၼ်ႇၶႃႈဢေႃႈ။ ၼႃႈၵၢၼ် သၵ်ႉသႅတ်ႉမေႃး မၼ်းလီထိုင်ၵႃႈၼႆႉလႄႈၼႆ ၸင်ႇလႆႈမီးၵူၼ်းတင်းၼမ်တင်းလၢႆ တီႈဢၼ်ၶဝ်ႈမႃးပဵၼ်ႁူဝ်လၢၼ်ႉလၢၼ်ႉမၼ်း တီႈၼႂ်းၼႃႈၵၢၼ်ဢၼ်ၼႆႉၶႃႈ။ ဢူဝ်ႇၶေႇ သလၢႆးမၼ်းထႅင်ႈ ၵႂၢင်ႈမူတ်းဢဝ်ၵမ်းၼႆႉတႄႉ။ ဢူဝ်ႇၶေႇ ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ မၼ်းမီးၵိုတ်းသလၢႆးၵမ်းလိုၼ်းသုတ်းၶႃႈ။ ဢူဝ်ႇၶေႇၼႃႇၶႃႈ။ ၶႂ်ႈၽၢၵ်ႇထိုင်ၶေႃႈၵႂၢမ်းပွတ်းပွတ်း ပဵၼ်ၶေႃႈၵႂၢမ်း CEO ၶုၼ်ၼူၵ်ႉၽၵိတ်ႉ ၼိထိရဝိၸိတ်ႉ တီႈဢၼ်ၶႃႈယုမ်ႇယမ်မႃးယူႇၵူႈၶၢဝ်းယၢမ်း လွင်ႈယုမ်ႇယမ်လႄႈ ယိူင်းဢၢၼ်း တွင်ႈတဵမ် 100% ၼႆၶႃႈ။ ယွၼ်ႉပိူဝ်ႈသင်လႄႈ လွင်ႈယုမ်ႇယမ်လႄႈ လွင်ႈယိူင်းဢၢၼ်း တွင်ႈတဵမ် 100% မိူဝ်ႈၵူႈၵေႃႉ တေၸႃႉၶဝ်ႈမႃးတီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃး မိူဝ်ႈၶႃႈတေၸႃႉၶဝ်ႈမႃးတီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃး ၶႃႈမီးလၢႆးလႆႈ လၢၼ်ႉပၢႆၵမ်းလဵဝ်ၶႃႈႁႃႉ။ ၶႃႈမီးလၢႆးလႆႈ 70,000 ပၢႆၵမ်းလဵဝ်ၶႃႈႁႃႉ။ ၶႃႈမီးလၢႆးလႆႈ 100,000 ပၢႆၵမ်းလဵဝ်ၶႃႈႁႃႉ။ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈယုမ်ႇယမ်ၶဝ်။ ၵူၼ်းႁဝ်းၵိူတ်ႇၶိုၼ်ႈမႃးၸၢၵ်ႇလူၺ်ႈလွင်ႈယုမ်ႇယမ်။ မၼ်းမီးသၢႆၵၢၼ်လၢႆလၢႆၵေႃႉ ဢၼ်ယူႇတီႈၼႂ်းလၢႆႉသူတ်း ယူႇၵႆႁူဝ်ၼႃႈၶဝ် ဢမ်ႇတၢပ်ႈမႆႈၸႂ်ၶႃႈ။ ယူႇတီႈႁဝ်းဝႃႈ ႁဝ်းယုမ်ႇယမ်ၼမ်ၵႃႈႁိုဝ်။ လွင်ႈယုမ်ႇယမ် မၼ်းမီးၽွၼ်းလႆႈတေႃႇၸၢတ်ႈပၢၼ်ၶွင်ၵူၼ်းႁဝ်းတႄႉတႄႉ။ ႁဝ်းယုမ်ႇယမ်ၵႄႇၵႄႇ ႁဝ်းတေႁဵတ်းၵႄႇၵႄႇလႄႈ ၽွၼ်းလႆႈမၼ်းၵေႃႈ တေလႆႈၵႄႇၵႄႇ။ ပေႃးႁဝ်းယုမ်ႇယမ်ၼမ်ၼမ် ႁဝ်းတေႁဵတ်းၼမ်ၼမ် ၽွၼ်းလႆႈမၼ်းၵေႃႈ တေလႆႈၼမ်ၼမ်လႄႈ ယိူင်းဢၢၼ်းႁဝ်းၵေႃႈ တဵမ်လႆႈ 100% ၸွင်ႇမႅၼ်ႈၶႃႈ။ မိူဝ်ႈပူၼ်ႉမႃး 2 ပီ ၶႃႈယုမ်ႇယမ်ဢၼ်ၼိုင်ႈ ၽၢႆႇၼႂ်း 3 ပီ တီႈၵႄႇသုတ်းမၼ်း ၶႃႈတွင်ႈမီးလၢႆးလႆႈ 100,000 တေႃႇလိူၼ် ငိုၼ်းထႆး ၽၢႆႇၼႂ်း 3 ပီၶႃႈၼႃႇ 100,000 တေႃႇလိူၼ် ငိုၼ်းထႆး။ ၵူၺ်းၵႃႈ မိူဝ်ႈလဵဝ် ၸွင်ႇပႃးထိုင် 3 ပီၶႃႈ။ ၽၢႆႇၼႂ်း 2 ပီ တိုၵ်ႉတဵမ်ၵႂႃႇ မိူဝ်ႈဝၼ်းထီႉ 25 လိူၼ်ထီႉ 7 ၼႆႉၵူၺ်းၵေႃႈ ႁပ်ႉလၢႆးလႆႈပဵၼ် 1 လၢၼ်ႉပၢႆ ႁူမ်ႈၵၼ်တင်းမူတ်း ၽၢႆႇၼႂ်း 2 ပီၶႃႈ။ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈယုမ်ႇယမ်ၶဝ်။ ယုမ်ႇယမ်ဝႃႈ ဝၼ်းၼိုင်ႈၵဝ်တွင်ႈတေလႆႈ ဝၼ်းၼိုင်ႈၵဝ်တွင်ႈတေလႆႈ ဝၼ်းၼိုင်ႈၵဝ်တွင်ႈတေဢွၵ်ႇၵၢၼ်လႆႈ လိူၼ်လႆႈဝၼ်းလႆႈ ဝၼ်းၼိုင်ႈၵဝ်တိုၼ်းတေပဵၼ်လႆႈ။ ၵူႈၵေႃႉ မိူဝ်ႈတေၸတ်းႁဵတ်းၼႃႈၵၢၼ် သၵ်ႉသႅတ်ႉမေႃး ဢၢတ်ႈၸႃႇမၢင်ၵေႃႉ ယူႇတၢင်းမိူင်းႁဝ်း ၵမ်းၼႆႉမႃးယူႇမိူင်းထႆး ယွၼ်ႉသင်ၶႃႈ။ ယွၼ်ႉပိူဝ်ႈယုမ်ႇယမ်ဝႃႈ ပေႃးၵဝ်ၵႂႃႇမိူင်းထႆး ၵဝ်တေၶိုပ်ႈၼႃႈလႆႈထႅင်ႈလိူဝ်သေၼႆႉ ၸွင်ႇမႅၼ်ႈၶႃႈ။ ပေႃးၵဝ်ၵႂႃႇယူႇၸမ်ႁူဝ်ၼႃႈၶဝ် တေဢွင်ႇမၢၼ်လႅင်းၼမ်လိူဝ်သေၼႆႉ ၸွင်ႇမႅၼ်ႈၶႃႈ။ လႄႈ ပေႃးၵႂႃႇပၢင်သွၼ်ပၢင်သပ်းလႅင်းလႄႈ တေၶိုၼ်ႈယႂ်ႇထႅင်ႈလိူဝ်သေၼႆႉ ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈ ၸင်ႇလႆႈတႅပ်းတတ်းသဵၼ်ႈၸႂ်သေ မႃးယူႇႁိမ်းႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉလႄႈ ႁဵတ်းဢဝ်ပိၺ်ႇၺႃႇပၢႆးႁူႉ သူင်ႇတေႃႇၶႂၢမ်းႁူႉ သူင်ႇတေႃႇပၢႆးႁူႉ သူင်ႇတေႃႇပၢႆးႁူႉ ယဝ်ႉၵေႃႈ လွင်ႈႁဵတ်းလွင်ႈသၢင်ႈ လွင်ႈတူင်ႉၼိုင် ဝႃႈၸႃႉၵႂႃႇၸိူဝ်းၼႆႉသေ သၢင်ႈၸၢတ်ႈပၢၼ်ၶိုၼ်ႈမႃး ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ ၵူၼ်းႁဝ်းၵူႈၵေႃႉ မႃးၸၢၵ်ႇတီႈလွင်ႈယုမ်ႇယမ်ၶႃႈ။ လွင်ႈယုမ်ႇယမ်ၵႄႇၵႄႇၵေႃႈ တေႁဵတ်းၵႄႇၵႄႇၶႃႈ။ ၵူၼ်းတီႈဢၼ်ဢမ်ႇမီးလွင်ႈယုမ်ႇယမ်သေၵေႃႈ ပဵၼ်ၵူၼ်းတီႈဢၼ်ဝႃႈယူႇၸိူင်ႉၼၼ်ယဝ်ႉၶႃႈ။ ဢူဝ်ႇၶေႇ ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ ၵမ်းၼႆႉၶိုၼ်းပဵၼ်ၶေႃႈၵႂၢမ်းထႅင်ႈ ပဵၼ်ဢီသင်ၶႃႈ။ ပဵၼ်ၽႂ်ၸွင်ႇႁူႉၶႃႈ။ ၶႃႈၵေႃႈဢမ်ႇႁူႉလႅင်းၵႅၼ်ႇၵဝ်ၶႃႈ ၶႃႈၵႂႃႇၵူႈမႃးၶႃႈ။ ပဵၼ်ၶေႃႈၵႂၢမ်းဢႃႇၸၢၼ်ႇၼတ်ႉၶႃႈ။ ပဵၼ်ၶေႃႈၵႂၢမ်းဢႃႇၸၢၼ်ႇၼတ်ႉ တီႈဢၼ်လၢတ်ႈဝႆႉၵူႈၶၢဝ်းယၢမ်း ယႃႇသၢင်ႈ PV ၼမ်ၼမ် ၼႂ်းၶၢဝ်းယၢမ်းဢေႇဢေႇ။ ယဝ်ႉၵေႃႈ ယႃႇသၢင်ႈ PV ဢေႇဢေႇ တီႈၼႂ်းၶၢဝ်းယၢမ်းၼမ်ၼမ်ၼႆၶႃႈ။ တွင်ႈသၢင်ႈ PV ၶၢဝ်းယၢမ်း တွင်ႈသၢင်ႈ PV ဢေႇဢေႇ တီႈၼႂ်းၶၢဝ်းယၢမ်းၼမ်ၼမ် ၸွင်ႇၵႂၢင်ၶႃႈ။ မီးၽႂ်ၵႂၢင်ၽွင်ႈ ယုၵ်ႉမိုဝ်း။ ၶႃႈၵေႃႈၵႂၢင်မိူၼ်ၵၼ်ၼႃႇ။ မိူဝ်ႈတႄႇမၼ်းငူင်းငူင်း ႁဵတ်းဝႃႈ ယႃႇပေသၢင်ႈ PV ၸွမ်းလူၺ်ႈတီႈၼႂ်းၶၢဝ်းယၢမ်းၵႄႇၵႄႇ။ မိူဝ်ႈၼႆႉ ဝၼ်းထီႉၵိူဝ်ႇဢဝ်ၶႃႈ၊ ဝၼ်းထီႉ 27 ၵိုတ်းထႅင်ႈလၢႆဝၼ်းၶႃႈ၊ 4 ဝၼ်း။ ပိူဝ်ႈၼၼ်ၵေႃႈ ၵမ်ႈႁႅင်းဢဝ်ၼႆႉ ယႃႇပေႁႂ်ႈလႆႈပဵၼ်ၵူၼ်းၵေႃႉၼၼ်ႉၵေႃႈၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈၼႆႉ ယႃႇပေသၢင်ႈ PV တီႈၼႂ်းၶၢဝ်းယၢမ်းဢေႇဢေႇ မၼ်းႁိုဝ်ၶႃႈ။ ယဝ်ႉၵေႃႈ မၼ်းတေလႆႈပွၵ်ႈလဵဝ်ၵူၺ်းၶႃႈ၊ မၼ်းတေဢမ်ႇလႆႈပဵၼ်ၶၢဝ်းယၢဝ်း။ ၵူၺ်းၵႃႈ ပေႃးႁဝ်းသၢင်ႈမႃး တင်ႈတႄႇဝၼ်းထီႉ 1 ႁဝ်းႁဵတ်းယၢင်ႇပုင်ႇမၢၼ်ႇၶႃႈၼႃႇ 1 ဝၼ်း 1 ဝၼ်းၼႆႉ 1000 PV ၵူၺ်းၶႃႈ။ ပေႃး 30 ဝၼ်းၼႆႉ PV ၶိုၼ်ႈၵိူဝ်ၶႃႈ 30,000 တီႈဢၼ်ၵူႈၵေႃႉၶႂ်ႈလႆႈ ၸၼ်ႉၼမ်ႉၼႅင်ႇၵူဝ်း မၼ်းတေလႅၼ်ႈၵႂႃႇလႆႈၶႃႈ။ ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ ႁဝ်းတွင်ႈသၢင်ႈ PV တီႈၼႂ်းၶၢဝ်းယၢမ်းၼမ်ၼမ်ဢႃႈ။ ဢဝ်ၼႂ်းၶၢဝ်းယၢမ်း ဢၢႆႈၸႂ်ႈဝႃႈ ၼႂ်းၶၢဝ်းယၢမ်းၼမ်ၼမ်ဢႃႈ ယႃႇပေသၢင်ႈ PV တီႈၼႂ်းၶၢဝ်းယၢမ်းပွတ်းပွတ်းၶႃႈ။ 3-4 ဝၼ်းလႆႈၸၼ်ႉၼမ်ႉၼႅင်ႇပလွၼ်း ဢမ်ႇဢၢမ်းႁႃႉ ဢမ်ႇၸႂ်ႈဢၢမ်းၶႃႈ။ ၵူၺ်းၵႃႈ လိူၼ်တၢင်းၼႃႈ ၸွင်ႇမၼ်းတေလႆႈတႄႉ ဢမ်ႇပႆႇႁူႉၶႃႈ။ ၶႃႈယွင်ႈဢၢမ်း ၵူၼ်းတီႈဢၼ်သၢင်ႈပႆလႄႈလႄႈ သၢင်ႈပႆလႄႈလႄႈ ၵူၼ်းတီႈဢၼ်ပဵၼ်သထိမ်ႇ ၵူၼ်းတီႈဢၼ်ပဵၼ်သထိမ်ႇ။ ယွၼ်ႉဝႃႈသုၼ်ႇတူဝ်ၶႃႈ ယွၼ်ႉဝႃႈသုၼ်ႇတူဝ်ၶႃႈၵေႃႈ ပဵၼ်ၵူၼ်းၵေႃႉၼိုင်ႈ တီႈဢၼ် သမ်ႉဝႃႈ ဢမ်ႇၶိုပ်ႈၼႃႈ ဢမ်ႇလႆႈၸၼ်ႉ ဢမ်ႇၶိုပ်ႈၼႃႈ ဢမ်ႇၸႂ်ႈ ဢမ်ႇလႆႈၸၼ်ႉသေတႃႉ ၶႃႈတွင်ႈမီးလွင်ႈၶိုပ်ႈၼႃႈ။ မီးလွင်ႈၶိုပ်ႈၼႃႈ မႃးၸၢၵ်ႇတီႈလႂ်လႃႇ။ ပိူင်တႅၵ်ႈမၼ်းငၢႆႈ လိူၼ်ၼႆႉ ႁဝ်းယိူင်းဢၢၼ်းဢဝ်ၸၼ်ႉတမ်ႇၼႅင်ႇ ၵူဝ်းၼႆၵွၼ်ႇလႄႈ တိုၵ်ႉပဵၼ်ၸၼ်ႉတမ်ႇၼႅင်ႇပလွၼ်းၵူၺ်း။ မိူဝ်ႈလဵဝ် PV တိုၵ်ႉၶိုၼ်ႈၶႄႈ 3000 ၸွင်ႇမၼ်းယၢပ်ႇၶႃႈ။ မိူဝ်ႈလိူၼ်ပူၼ်ႉၶိုၼ်ႈၵိူဝ်တႄႉၵေႃႈဢမ်ႇႁူႉ ပိူင်တႅၵ်ႈမၼ်း မိူဝ်ႈလိူၼ်ပူၼ်ႉၶိုၼ်ႈ 7000 မိူဝ်ႈလဵဝ်ၶိုၼ်ႈဝႆႉ 3000 ၶႂ်ႈလႆႈၸၼ်ႉတမ်ႇၼႅင်ႇၵူဝ်း ၸွင်ႇႁိူဝ်ႉၶႃႈ။ ဢမ်ႇပဵၼ်လႆႈတႄႉၵေႃႈဢမ်ႇဝႃႈၶႃႈ ပဵၼ်လႆႈယူႇၶႃႈ။ ၵူၺ်းၵႃႈ မၼ်းတေႁိူဝ်ႉႁႅင်းပဵၼ်ၸႂ်ၶႃႈ။ ၵူၺ်းၵႃႈ သင်ဝႃႈႁႂ်ႈမၼ်းၶိုပ်ႈၼႃႈလိူဝ်သေ မိူဝ်ႈလိူၼ်ပူၼ်ႉ 1000 PV ၸွင်ႇမၼ်းငၢႆႈၶႃႈ။ မၼ်းတေၽၢၵ်ႇတၼ်ႁႅင်းၸႂ်ႁဝ်း မိူဝ်ႈႁဝ်းၵိူတ်ႇၶိုၼ်ႈမႃး လိူၼ်ၼႃႈၵေႃႈတွင်ႈလႆႈ 16,000 ထႅင်ႈလိူၼ်ၼိုင်ႈၵေႃႈတွင်ႈပဵၼ်သႄးပႃး ထႅင်ႈလိူၼ်ၼိုင်ႈၵေႃႈတွင်ႈပဵၼ်ၵူဝ်းၼႆ တေမီးပၢႆးၸႂ်ဢၼ်ၼႆႉၶိုၼ်ႈမႃးလူၺ်ႈႁင်းၵူၺ်းမၼ်းၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ တင်ႈပဝ်ႉမၢႆယႂ်ႇယဝ်ႉ ပႆဢမ်ႇထိုင်ၼႆ ဢမ်ႇထူးသင်ၼႆၶဝ်ဝႃႈ။ တင်ႈပဝ်ႉမၢႆယဝ်ႉ တွင်ႈၵႂႃႇႁႂ်ႈထိုင်ၶႃႈ။ ပဝ်ႉမၢႆတီႈႁဝ်းတင်ႈၼၼ်ႉ ပဵၼ်ဢီသင်။ ပိူင်တႅၵ်ႈမၼ်းငၢႆႈ ပေႃးၼႂ်းပီၼႆႉ ၶႃတင်ႈပဝ်ႉမၢႆဝႃႈ ဢၼ်ဢဝ်ၸၼ်ႉတမ်ႇၼႅင်ႇ ပလႅၵ်ႉတၢႆႇမုၼ်း ၶႃၵေႃႈၶႂ်ႈလၢတ်ႈလူမ်းပဝ်ႇပဝ်ႇၶႃႈ။ ၵူၺ်းၵႃႈ တီႈၼႂ်းပီၼႆႉ ၶႃဢၼ်ဢဝ်ၸၼ်ႉတမ်ႇၼႅင်ႇတၢႆႇမုၼ်း တိုၼ်ႇတဵၼ်ႈၸဵမ်မိူဝ်ႈလိူၼ်ထီႉ 1 ပုၼ်ႉၶႃႈ။ ဢၼ်ၼႆႉ ၶႂၢမ်းသိူဝ်ႈမၼ်း တိုၵ်ႉတဵမ် 100% လႄႈ လွင်ႈယုမ်ႇယမ်လႄႈ လွင်ႈတူင်ႉၼိုင် လွင်ႈႁဵတ်းသၢင်ႈ တိုၵ်ႉတဵမ် တဵမ်ထူၼ်ႈထူၼ်ႈ 100% တီႈၼႂ်းၼႃႈၵၢၼ်သၢၵ်ႈသဵတ်ႈမေႃး။ ယွၼ်ႉပိူဝ်ႈ ယုမ်ႇယမ်ဝႃႈ တီႈၼႂ်းပီၼႆႉ ၶႃပဵၼ်လႆႈၸၼ်ႉတမ်ႇၼႅင်ႇတၢႆႇမုၼ်းၶႃႈ။ လႄႈ လၢႆလၢႆၵေႃႉ တီႈဢၼ်သၢႆၵၢၼ်ၵိူတ်ႇၶိုၼ်ႈမႃးယဝ်ႉ ႁႅင်းလႄႈ ႁႅင်းၸႂ်လႄႈ ထၢတ်ႈၸႂ်ၶိုၼ်းတူၵ်းလႃႈ သၢႆၵၢၼ်တႄႉမီးၶိုၼ်ႈမႃး ယၢမ်ႈပဵၼ်ၸၼ်ႉတမ်ႇၼႅင်ႇပွၼ်း လႄႈ ပဵၼ်ၸၼ်ႉတမ်ႇၼႅင်ႇသႄးပႃး ယၢမ်ႈပဵၼ်ၸၼ်ႉတမ်ႇၼႅင်ႇၵူဝ်း ႁႅင်းလႄႈ ႁႅင်းၸႂ်တူၵ်း။ သုၼ်ႇတူဝ်ၶႃႈၼႃႇ ႁူဝ်ၼႃႈလူင်ပီႈၼၢင်းထုၺ်းလူႇ သွၼ်ၵူႈၶၢဝ်းယၢမ်း ႁဝ်းယၢမ်ႈသၢင်ႈမႃးယဝ်ႉ ပွၵ်ႈၼိုင်ႈ မိူဝ်ႈႁဝ်းဢမ်ႇႁူႉသင်ၼႆဝႃႈ။ ၵူၺ်းၵႃႈ မိူဝ်ႈလဵဝ် ႁဝ်းႁူႉပွင်ႇၸႂ်လွင်ႈၼႃႈၵၢၼ်ႁႅင်းလႄႈ ႁဝ်းဢမ်ႇၶိုၼ်းႁဵတ်းႁႅင်းလိူဝ်သေၼၼ်ႉၶႃႈ။ ယွၼ်ႉပိူဝ်ႈႁဝ်းပႆႇလႆႈလူင်းမိုဝ်းႁဵတ်းၼင်ႇတဵမ်တီႈၶႃႈ။ ပေႃးႁဝ်းလူင်းမိုဝ်းႁဵတ်းၼင်ႇတဵမ်တီႈ ယုမ်ႇယမ်ၶႃႈလႃႈ တိုၼ်းတေၶိုပ်ႈၼႃႈထႅင်ႈလိူဝ်သေၼႆႉၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဢၼ်ၼႆႉၶိုဝ်းလွင်ႈယုမ်ႇယမ်။ ႁဝ်းယုမ်ႇယမ်ၸိူင်ႉႁိုဝ် ၽွၼ်းလႆႈမၼ်းတေၵိူတ်ႇၸိူင်ႉၼၼ်လႄႈ ႁဝ်းယုမ်ႇယမ်ၸိူင်ႉႁိုဝ်ၵေႃႈ တေႁဵတ်းၸိူင်ႉၼၼ်။ ၵူႈလွင်ႈလွင်ႈ မႃးၸၢၵ်ႇတီႈလွင်ႈတူင်ႉၼိုင်ႁဵတ်းသၢင်ႈ ယုမ်ႇယမ်ယၢင်ႇလဵဝ် ဢမ်ႇႁႅင်းၵေႃႈ ဢမ်ႇမီးၽွၼ်းလႆႈလႄႈၶႃႈ။ ၵူၼ်းၵူႈၵေႃႉ တီႈလုၵ်ႈၵမ်ႇၽႃႇ သင်ဝႃႈဝူၼ်ႉယူႇယၢင်ႇလဵဝ်ယဝ်ႉ ပဵၼ်သထေး ၵူၼ်းၵူႈၵေႃႉ ပဵၼ်သထေးၸဵမ်မိူဝ်ႈလႂ်ၶႃႈ။ ၶႃႈပဵၼ်သထေးၸဵမ်မိူဝ်ႈပႆႇမႃးၺႃးသၢၵ်ႈသဵတ်ႈမေႃးၶဝ်။ သင်ဝႃႈဝူၼ်ႉယူႇယၢင်ႇလဵဝ် ပဵၼ်သထေး ယၢမ်ႈဝူၼ်ႉမိူဝ်ႈႁဵတ်းၵၢၼ်လၢႆလိူၼ်လၢႆဝၼ်း သင်ဝႃႈၶႃႈပွၵ်ႈထီႇၼိုင်ႈဝၢင် 6 လၢၼ်ႉ တေႁေႃႈၵႃးႁေႃႈၶိုၵ်ႉၶိုၵ်ႉ။ ၵူၺ်းၵႃႈ ထူဝ်းမႃးၸဵမ်မိူဝ်ႈဢႃႇယု 12 ပႆႇပွၵ်ႈထီႇသႃႇ ပႆႇပွၵ်ႈထီႇႁူၵ်းတူဝ်သေပွၵ်ႈၶႃႈ။ ၵူၺ်းၵႃႈ ထူဝ်းတီႈၼႂ်းသၢၵ်ႈသဵတ်ႈမေႃး 2 ပီၵူၺ်း 1 လၢၼ်ႉဝႃႈ ပေႃးဝႃႈ 5 ပီတႄႉ ၼႄႈၼွၼ်းၶႃႈ လႆႈႁေႃႈၵႃးၶႃႈ။ ထူဝ်းမႃးထီႇ ၶၢဝ်းတၢင်း 12 ပီ ယင်းပႆႇလႆႈႁေႃႈၵႃး။ ၵူၺ်းၵႃႈ ထူဝ်းတီႈၼႂ်းသၢၵ်ႈသဵတ်ႈမေႃးၼႆႉ ၽၢႆႇၼႂ်း 5 ပီ ၶႃႈဢၢၼ်းႁေႃႈၵႃး တီႈဢၼ်ၶႃႈၶႂ်ႈႁေႃႈၼၼ်ႉၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸၢတ်ႈပၢၼ် ၼႂ်းၼႃႈၵၢၼ်သၢၵ်ႈသဵတ်ႈမေႃး မၼ်းပၼ်လႆႈၸၢတ်ႈပၢၼ်ၸိူင်ႉၼင်ႇၼႆလႄႈ မႃးၸၢၵ်ႇတီႈ PV မၼ်းတင်းမူတ်းလႄႈ ႁဝ်းၵိုင်ႇလီပိၵ်ႉ 250 PV ပိူဝ်ႈတႃႇၵဵပ်းႁွမ်တွမ်ၸူး လႄႈ ႁူတ်းၼမ်ႉတူၼ်ႈမႆႉ သႂ်ႇၽုၼ်ႇမၼ်း ႁႂ်ႈမၼ်းၶိုၼ်ႈယႂ်ႇလိူဝ်သေၼႆႉ ယဝ်ႉၵေႃႈ ၵဵပ်းႁွမ်တွမ်ၸူးဝႆႉ ပိူဝ်ႈတႃႇသၢင်ႈဢၼႃႇၵၢတ်ႈတီႈလီလႄႈ ပိူဝ်ႈတႃႇသၢင်ႈၸၢတ်ႈပၢၼ်တီႈလီ ၽၢႆႇၼႂ်း 3 ထိုင် 5 ပီ ထူပ်းၵၼ်တီႈလွင်ႈဢွင်ႇမၢၼ် လၢႆးလႆႈ 300,000 တေႃႇလိူၼ်ငိုၼ်းထႆး မိူၼ်ၼင်ႇႁူဝ်ၼႃႈလူင်ၶႃႈ ပီႈၼွင်ႉတီႈႁူႉၶႃႈ မႂ်ႇသုင်ၵူႈၵေႃႉၶႃႈ။